ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပေႃးၶႂ်ႈပူၼ်ႉတုၵ်ႉၶတႄႉ လူဝ်ႇႁႃႁၼ်ဢၼတ်ႉတ။ ႁေႃးဝႆႉမိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယၢၼ်းၼႃႇၼႆ သမ်ႉၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ မၸ်ႉၸျိမပတိပတႃႇ ဢၼ်ဝႃႈၼၼ်ႉ ပွင်ႇဝႃႈ သဵၼ်ႈတၢင်းသၢႆၵၢင် ဢဝ်ၺၢၼ်ႇပိင်ႇၺႃႇႁဝ်းဢွၼ်ႁူဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၺၢၼ်ႇပိင်ႇၺႃႇ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ပိင်ႇၺႃႇ သီႇလ သမႃႇထိၼႆႉၼႃႇ။ ၵွပ်ႈၼၼ် တင်ႈတႄႇႁဝ်းလပ်းတႃၵႂႃႇယဝ်ႉၼႆၵေႃႈ ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ တႅပ်းတတ်းၸွမ်း ဢၼ်ၼႆႉ သွင်ပိူင်ၼႆႉ ပိူဝ်ႈၵႃႈႁူလူင်ငဝ်ႈပိုင်းမၼ်းၼႆႉ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ ပေႃးမၼ်းဢွၵ်ႇမႃးယဝ်ႉၼႆ ႁဝ်းဝူၼ်ႉဝႃႈတၢႆ ၶဝ်ႈၼႆ ႁဝ်းဝူၼ်ႉဝႃႈပဵၼ်ၼႆၵေႃႈလႆႈ၊ ဢွၵ်ႇၼႆ ႁဝ်းဝူၼ်ႉဝႃႈလူႉၼႆၵေႃႈလႆႈ၊ ပွင်းၼႆ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈႁႂ်ႈႁဝ်းတူၺ်းလၢႆလၢႆ၊ ဢမ်ႇၸႂ်ႈဝႃႈႁႂ်ႈတူၺ်းလွၵ်းလွၵ်းလၢႆလၢႆ၊ တူၺ်းၸိူင်ႉၼၼ်ၵေႃႈဢမ်ႇၸႂ်ႈ၊ တေလႆႈမီးၺၢၼ်ႇပိင်ႇၺႃႇ ႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ ႁူႉႁၼ်တၼ်းၸွမ်းတီႈမၼ်းပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ၊ ယုမ်ႇၽိတ်းဝႆႉၸိူင်ႉႁိုဝ် ထၢင်ႇဝႃႈမၼ်းမၼ်ႈၵိုမ်း၊ ထၢင်ႇဝႃႈမၼ်းပဵၼ်သုၶ၊ ထၢင်ႇဝႃႈမၼ်းပဵၼ်ဢတ်ႉတ။ ဢၼ်ၼႆႉမၼ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ။ ၵွပ်ႈၼၼ် ၼင်ႇႁိုဝ်ႁဝ်းပေႃးတေဢမ်ႇႁၼ်ၽိတ်း ဢမ်ႇဝူၼ်ႉၽိတ်းထႅင်ႈၼၼ်ႉၼႆ ႁဝ်းတေလႆႈႁၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ပေႃးဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမၼ်ႈၵိုမ်းတႄႉၼႆၸိုင် ၵေႃႉလႂ်ၵေႃႈဢမ်ႇၶႂ်ႈထဝ်ႈ၊ ၵေႃႉလႂ်ၵေႃႈၶႂ်ႈႁၢင်ႈလီႁၢင်ႈငၢမ်း၊ ၵေႃႉလႂ်ၵေႃႈၶႂ်ႈၵႂႃႇၵိူတ်ႇတီႈဢၼ်မၼ်းလီဢႃႈ။ မၼ်းသမ်ႉပဵၼ်လႆႈၸိူင်ႉၼၼ်။ ၵွပ်ႈပိူဝ်ႈၼၼ် ဢႃႇယုဢသၢၵ်ႈႁဝ်းၼမ်မႃးတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈၵႄႇထဝ်ႈမႃး ၵိူင်းမႃး လွင်ႈမႃးတိၵ်းတိၵ်း။ ဢသၢၵ်ႈၼမ်မႃးလႄႈ ၼုမ်ႇမႃးၵူႈဝၼ်း ၸႂ်ႈ ထဝ်ႈမႃး။ သင်ဝႃႈမၼ်းပဵၼ်ႁဝ်းတႄႉ ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၸိုင် ႁဵတ်းသင်ႁႃႉ မၼ်းသမ်ႉထဝ်ႈႁဵတ်းသင် သမ်ႉႁၢင်ႈလီသေႇသေႇ သမ်ႉမိူၼ်ဢႃႇယု 14 15 သေႇသေႇ သမ်ႉယၢင်ႇၵေႃႈပိူင်ႈမႃးလႃႈ။ မီးႁူၵေႃႈၵွႆႈၼူၵ်ႇ မီးတႃၵေႃႈၵွႆႈမူဝ်း မီးၼိူဝ်ႉမီးၼင်ၵေႃႈၵွႆႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၵွပ်ႈၼၼ်လႄႈ မၼ်းပဵၼ်လွင်ႈတၢင်းတီႈမၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်း မၼ်းၵိုမ်းၼႆလႄႈ မၼ်းၸင်ႇလီႁဵတ်းႁႂ်ႈႁဝ်း ဢမ်ႇသိူဝ်းၸႂ်၊ ႁဵတ်းႁႂ်ႈႁဝ်းၶၢၼ်ၸႂ်၊ ႁဵတ်းႁႂ်ႈႁဝ်းတုၵ်ႉၶၸႂ်၊ ႁဵတ်းႁႂ်ႈႁဝ်းမီးလွင်ႈတၢင်းယၢပ်ႇၽိုတ်ႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယၢပ်ႇၽိုတ်ႇ လွင်ႈတၢင်းဢမ်ႇသိူဝ်းၸႂ်လႄႈ မၼ်းၸင်ႇလီပဵၼ်တုၵ်ႉၶ။ ဢၼ်ဝႃႈမၼ်ႈၵိုမ်းၼႆႉ မၼ်းမီးတီႈလႂ်ၼႆ ဝူၼ်ႉတူၺ်းလီလီ။ ဢၼ်ဝႃႈပဵၼ်သုၶတႄႉတႄႉ ဢၼ်ဝႃႈၼၼ်ႉ မီးတီႈလႂ်ၼႆ မၼ်းမီးဢႃႈ။ ႁဝ်းၵေႃႈသွၵ်ႈႁႃၵၼ်တိၵ်းတိၵ်းၼႃႇ။ ဢၼ်ဝႃႈမၼ်းပဵၼ်ဢတ်ႉတ ဢၼ်တီႈႁဝ်းဢုပ်ႉပိူင်ႇၽွင်းငမ်းလႆႈ ၸီႉသင်ႇလႆႈၼႆႉ မီးတီႈလႂ်ၼႆ ပေႃးမႃးသွၵ်ႈတူၺ်း ႁႃတူၺ်း ဝူၼ်ႉတူၺ်း ထတ်းတူၺ်း မၼ်းတိုၼ်းမီးၸိူဝ်းလွင်ႈ။ ၵွပ်ႈပိူဝ်ႈၼၼ် မုၼ်ထမ်းၽြႃးပဵၼ်ၸဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆၼႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉ မၼ်းၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆႉ ၵွပ်ႈပိူဝ်ႈသင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၸင်ႇလႆႈႁွင်ႉမၼ်းပဵၼ်ဢၼတ်ႉတ။ ဢမ်ႇၼၼ်ၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈၼႆႉ ယဝ်ႉတီႈဢၼတ်ႉတ။ ထမ်း 84,000 ၼၼ်ႉ ဢဝ်တင်ႈတႄႇ ဢၽိထမ်ႇမႃႇ 42,000၊ သုတၼ်ႇတႃႇ 21,000၊ ဝိၼယ 21,000၊ ဢုပ်ႇၸူးႁူမ်ႇမူတ်းမူတ်းသဵင်ႈသဵင်ႈ မီးယူႇ 84,000 ၼႆႉ ပဵၼ်ဢၼတ်ႉတ။ မီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း သၽေႃးဢၼတ်ႉတၼၼ်ႉ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆ။ ပေႃးဝႃႈ ႁူႉဝႃႈ လွင်ႈတၢင်းတီႈဝႃႈ မၼ်းဢမ်ႇမၼ်ႈၵိုမ်း သမ်ႉတေႁဵတ်းၸိူင်ႉလႂ် ႁႂ်ႈမၼ်းမၼ်ႈၵိုမ်း၊ ပေႃးဝႃႈ မၼ်းပဵၼ်တုၵ်ႉၶ ႁဵတ်းႁိုဝ် သမ်ႉတေပဵၼ် ႁႂ်ႈမၼ်းပဵၼ်သုၶလႆႈ၊ ပေႃးဝႃႈ မၼ်းပဵၼ်ဢၼတ်ႉတ ႁဵတ်းႁိုဝ်လႄႈ၊ ပေႃးမၼ်းပဵၼ်ဢၼတ်ႉတၼႆႉ ႁဵတ်းႁိုဝ်လႄႈ မၼ်းတေပဵၼ်ဢမတလႆႈၼႆ တေလႆႈႁဵတ်းႁိုဝ်၊ တေလႆႈယၢင်ႈၸွမ်းသဵၼ်ႈတၢင်းၸိူင်ႉႁိုဝ်လႄႈ ၸင်ႇတေလႆႈမႃးလွင်ႈတၢင်း ၼိၸ်ႉၸ သုၶ လႄႈ ဢမတထၢတ်ႈၼၼ်ႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႆႉ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈမၼ်ႈၵိုမ်းလႄႈ ၽယထေႇၼ မၼ်းမီးပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ ဢမ်ႇမီးၽေးၽႆးဢၼ်လႂ်တေတႅၵ်ႈၼိူင်းလႆႈ ႁွင်ႉဝႃႈ ၽယထေႇၼ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ ဢၼ်တီႈမၼ်းမၼ်ႈၵိုမ်းၵိုမ်းၼႆႉ မီး ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်း တုၵ်ႉၶလႄႈ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ဢမ်ႇမီးဢၼ်တႅၵ်ႈဢဝ်ဢႃႈ ႁွင်ႉဝႃႈ ၽယထေႇၼ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ ဢၼ်တီႈသုၶ ဢၼ်ဝႃႈၼၼ်ႉ မီး ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ ယုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉ မၼ်းၸင်ႇလႆႈပဵၼ်တုၵ်ႉၶ၊ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ ဢသႃႇ ဢၼ်ဝႃႈၼႆႉ ဢမ်ႇမီးလွၼ်ႉမီးၵႅၼ်ႇဝႃႈ၊ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈဝႃႈ၊ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃဝႃႈ၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉမီးၵႅၼ်ႇဝႃႈ။ ဢသႃႇရၵထေႇၼၼၼ်ႉ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉ ဢၼ်တီႈမီးလွၼ်ႉမီးၵႅၼ်ႇ ဢၼ်ဝႃႈၼၼ်ႉ ပဵၼ်ဢီႈသင်လႃႇၼႆႉ ပဵၼ်ၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆႉ ႁွင်ႉဝႃႈ သၼ်ႇတိသုၶ ပဵၼ်ဢမတထၢတ်ႈ။ ဢမ်ႇမီးဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်ၼိၸ်ႉၸ ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈ လႆႈမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၼိပ်ႉပၢၼ်ႇသမ်ႉပဵၼ်ႁိုဝ်လႃႇ၊ ၼိပ်ႉပၢၼ်ႇၼၼ်ႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈၼိပ်ႉပၢၼ်ႇ။ ဢၼ်ႁဝ်းလႆႈမီးလွင်ႈတၢင်းၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ်တၢႆ ၼႆႉၵေႃႈ ပိူဝ်ႈသင်ၼႃႇ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႆႉလႄႈ ႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆ။ ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆယူႇၼႆၵေႃႈ တေဢမ်ႇပူၼ်ႉလႆႈဢႃႈ တၢင်းတုၵ်ႉၶၼၼ်ႉ တိုၵ်ႉတေတုၵ်ႉၶတိၵ်းတိၵ်း။ ၸင်ႇဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ သင်ႇၶႃႇရဢၼ်ဝႃႈၼၼ်ႉ ၼႂ်းမိူင်းဢပႄႇသီႇ ၽုမ်ႇမိသီႇ ၼၼ်ႉႁွင်ႉသင်ႇၶႃႇရ၊ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ၸိူင်ႉၼႆ ယဝ်ႉၵေႃႈ မိူင်းသၢင် 16 ၶူင်း ယဝ်ႉၵေႃႈ ႁူမ်ႈၸူးၸွမ်း ၸၼ်ႉသုထႃႇဝႃႇသ တင်းႁႃႈၶူင်းၼၼ်ႉ မၼ်းၵိုမ်းႁဵတ်းဢၼ်ၼႃႇ။ ၼႂ်း 36 ၶူင်းၼၼ်ႉ သင်ႇၶႃႇရၼႆႉ မၼ်းၵိုမ်းႁဵတ်းဢၼ် ယွၼ်ႉပိူဝ်ႈဝႃႈ မၼ်းၵိုမ်းလႄႈ သင်ႇၶႃႇရၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၸင်ႇတေႁွင်ႉဝႃႈ ဢမ်ႇမီးဢၼ်လႂ် တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၸီႉသင်ႇလႆႈ ၸင်ႇတေဝႃႈ မၼ်းပဵၼ်ဢၼတ်ႉတ။ လႄႈၵေႃႈ ဝၼ်းၼၼ်ႉ ၵၢၼ်ဢၼ်ႁဝ်းတေလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႆႈၼၼ်ႉ တေလႆႈဢဝ်သင် ဢွၼ်ႁူဝ်ထူဝ်းၼႃႈလႄႈ လပ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႆႈလႃႇၼႆၸိုင် ဢဝ်ဢၵျွင်းသုၶ။ ဢၵျွင်းသုၶၼႆႉ ပဵၼ်ႁိုဝ်လႃႇ၊ မၵ်ႉၵသဵတ်ႈၸႃႇၼၼ်ႉၼႃႇ၊ ပိင်ႇၺႃႇ သီႇလ ယဝ်ႉၵေႃႈ သမႃႇထိ။ ဢဝ်ပိင်ႇၺႃႇၼမ်းၼႃႈလႄႈ ႁဵတ်းၵၢၼ်မၼ်းၵႂႃႇ။ သင်ဝႃႈ ႁဝ်းမႃးၼင်ႈလပ်းတႃတူၺ်း ယၵ်ႉတူၺ်းတီႈလႂ်၊ တႃၼိူဝ်ႉတူၺ်းလႄႈသင်၊ တႃၼႂ်းတူၺ်းလႄႈသင်၊ တႃၼိူဝ်ႉဢၼ်ဝႃႈ တီႈႁဝ်းဝႃႈမႃးမိူဝ်ႈၸဝ်ႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၵေႃႈပဵၼ်မႃး၊ ဢမ်ႇၶႂ်ႈတၢႆၵေႃႈတေလႆႈတၢႆ၊ ဢမ်ႇၶႂ်ႈၽၢတ်ႇယၢၼ်ၵေႃႈတေလႆႈၽၢတ်ႇယၢၼ်။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈၶွင်ႁဝ်း၊ ဢမ်ႇပဵၼ်ၶွင်ႁဝ်း ဢီႈၸိူဝ်ႉဢီႈလွင်ႈ၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းလႆႈတႄႉတႄႉ။ မၼ်းဢမ်ႇၸႂ်ႈတူဝ်ႁဝ်း၊ ဢမ်ႇၸႂ်ႈၸႂ်ႁဝ်း၊ ဢမ်ႇၸႂ်ႈၶၼ်ႇထႃႇၶွင်ႁဝ်းသေ မၼ်းပဵၼ်သၽႃႇဝဢၼတ်ႉတ။ တီႈဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉၼၼ်ႉ ႁဝ်းသမ်ႉယုမ်ႇယမ်ဝႃႈ ပဵၼ်ႁဝ်းမီးႁဝ်း တိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ပေႃးမၼ်းပဵၼ်ႁဝ်းတႄႉ မီးႁဝ်းတႄႉၼႆ ဢဝ်တႃၼိူဝ်ႉတူၺ်းၵေႃႈ မၼ်းပေႃးပိူင်ႈဢဝ်ၼႃႇ။ ၵိူတ်ႇမႃးယဝ်ႉၵေႃႈ ၸႃႇတိယူႇၼႂ်းတွင်ႉ 9 လိူၼ် 10 လိူၼ် ဢွၵ်ႇမႃးယဝ်ႉ 1 ဝၼ်း 10 ဝၼ်း 1 လိူၼ် 1 ပီ 10 ပီ 20 ပီၼႆၵေႃႈ မီးလွင်ႈတၢင်းသၽႃႇဝလႅၵ်ႈလၢႆႈတိၵ်းတိၵ်း တေႃႇထိုင်ပေႃးပဵၼ်ၼုမ်ႇပဵၼ်သၢဝ် တေႃႇထိုင်ပေႃးတႄႇၼႃႈႁေႃတေႃႇႁိူၼ်း ပေႃးပဵၼ်ပူႇပဵၼ်ၼၢႆးၵႂႃႇ ယဝ်ႉၵေႃႈ ၸဵပ်းမႆႈၶႆႈၼၢဝ်မႃး ယဝ်ႉၵေႃႈ သမ်ႉၶိုၼ်းတၢႆ။ ပဵၼ်ၸိူင်ႉၼႆၵႂႃႇတိၵ်းတိၵ်းၼႃႇ ႁဝ်းယင်းဢမ်ႇၵိုတ်းႁႄႉ ၸီႉဢမ်ႇသင်ၼႆႁဵတ်းဢၼ် ပေႃးတေဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းၵေႃႈ ပေႃးႁၼ်ယူႇယဝ်ႉ။ ၵူၺ်းၵႃႈ ပေႃးတေႁႂ်ႈမၼ်းယူႇၸမ်လိူဝ်ၼၼ်ႉထႅင်ႈၼႆ ၸိူင်ႉႁဝ်းဝႃႈမိူဝ်ႈၸဝ်ႉၼၼ်ႉၼႃႇ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈ။ သင်ဝႃႈမၼ်းၶဝ်ႈယဝ်ႉ ၵိုတ်း ယႃႇပေႁႂ်ႈမၼ်းၶဝ်ႈဢႃႈ။ ႁႂ်ႈမၼ်းဢွၵ်ႇလႄႈ၊ သင်ဝႃႈဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ သင်ဝႃႈၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈၵေႃႈ ဢုပ်ႉပိူင်ႇတူၺ်းလူမ်းထူၺ်ႈၸႂ်တူၺ်း တေလႆႈဢမ်ႇလႆႈ။ တွင်ႉၼႆႉမၼ်းပွင်ႇပွင်ႇဝႅဝ်ႇဝႅဝ်ႇၼၼ်ႉ တေဢုပ်ႉပိူင်ႇလႆႈဢမ်ႇလႆႈ။ ၵေႃႈလွင်းၸၢမ်းဢုပ်ႉပိူင်ႇတူၺ်း။ သင်ဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈတၢႆၵၼ်ၼႃႇ။ ပေႃးဢမ်ႇမီးလူမ်းထူၺ်ႈၸႂ်ၵေႃႈ ၶဝ်ႈယဝ်ႉဢမ်ႇဢွၵ်ႇ ဢွၵ်ႇယဝ်ႉဢမ်ႇၶဝ်ႈလႄႈသင် ပွင်ႇယဝ်ႉဢမ်ႇဝႅဝ်ႇ ဝႅဝ်ႇယဝ်ႉဢမ်ႇပွင်ႇၶိုၼ်းလႄႈသင်ၼႆ ၵေႃႈႁူႉဝႃႈမၼ်းတေတၢႆၵၼ်ၼႃႇ။ ပေႃးတၢႆၵေႃႈႁူႉဝႃႈၵိူတ်ႇၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၸမ်လိူဝ်ပိူၼ်ႈၼၼ်ႉ လိူဝ်သေလူမ်းထူၺ်ႈၸႂ်ႁဝ်းၼႆႉ မၼ်းႁဵတ်းၵၢၼ်သေႇသေႇ မိူဝ်ႈၵႂႃႇမိူဝ်ႈပႆ မိူဝ်ႈတိုၼ်ႇမိူဝ်ႈလပ်းမိူဝ်ႈၼွၼ်းၸိူဝ်းၼၼ်ႉ မၼ်းတိုၼ်းႁဵတ်းၵၢၼ်ၶဝ်ႈဢွၵ်ႇတိၵ်းတိၵ်း။ ႁဝ်းယင်းဢမ်ႇၸီႉသင်လႆႈၼၼ်ႉ မၼ်းၶႂ်ႈဢွၵ်ႇၶိင်ႇလႂ်ဢွၵ်ႇ ၶႂ်ႈၶဝ်ႈၶိင်ႇလႂ်ၶဝ်ႈ တိၵ်းတိၵ်းၼႃႇ မၼ်းတိုၼ်းႁဵတ်းၵၢၼ်သေႇသေႇၼၼ်ႉ။ ဢၼ်ၼႆႉမၼ်းႁၼ်ငၢႆႈၼႃႇ ႁၼ်ဝႆးၼႃႇၼေႃႈ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းတႄႉၼိုင်ႈ ဝူၼ်ႉတူၺ်းထတ်းတူၺ်းၼႂ်းတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈ တီႈဢၼ်ဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ဢၼ်ၼႆႉႁဝ်းႁွင်ႉဝႃႈ ၺၢၼ်ႇပိင်ႇၺႃႇ။ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ဢမ်ႇၸႂ်ႈဢဝ်သတိၼမ်းၼႃႈ။ ဢၼ်တီႈႁဝ်းယၢမ်ႈႁဵတ်းသတိၼမ်းၼႃႈမၼ်းၼႆႉ မၼ်းတူၺ်းသင်ၼႃႇ။ မၼ်းႁူႉၸႂ်မၼ်းၵႂႃႇတၢင်းဢႃႇယုင်ႇၸႂ်ၵေႃႈ မၼ်းၵေႃႈမႃးတီႈၸႂ်၊ ပေႃးမၼ်းလႅၼ်ႈမႃးတီႈတူဝ်ၵေႃႈ မႃးတီႈတူဝ် ၸိူင်ႉၼၼ်ၵူၺ်းၼႃႇ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ၼႆႉ ႁဝ်းဢမ်ႇပႆႇယၢမ်ႈႁဵတ်းလူး။ ပေႃးဢဝ်သတိၼမ်းၼႃႈၼႆႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ဢၼ်ႁဝ်းယၢမ်ႈႁဵတ်းသင်ဝႆႉၵေႃႈ ဢဝ်ပွႆႇၽႃႈဝႆႉၵမ်းၼိုင်ႈၵွၼ်ႇ။ မိူၼ်ၼင်ႇႁဝ်းမႃးၽိုၵ်းမႂ်ႇ မိူၼ်ၼင်ႇႁဝ်းတိုၵ်ႉပဵၼ်လုၵ်ႈဢွၼ်ႇၼႆႉ ၵိူတ်ႇမႂ်ႇၼၼ်ႉၼႃႇ။ မိူၼ်ၼင်ႇၵွၵ်းၼမ်ႉတီႈႁဝ်းမီးဝႆႉၵေႃႈ ထွၵ်ႇပႅတ်ႈၵမ်းၼိုင်ႈၵွၼ်ႇ။ ႁဝ်းၸင်ႇတေႁူႉႁၼ်ပွင်ႇၸႅင်ႈလႅင်းၸႂ်လီလီ။ ႁဝ်းတေႁဵတ်းဢၼ်လႂ် ပေႃးႁဝ်းယၢင်ႈၸွမ်း သွင်သဵၼ်ႈသၢမ်သဵၼ်ႈၼႆႉ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းယၢပ်ႇၽိုတ်ႇ သဵၼ်ႈလႂ်သဵၼ်ႈၼၼ်ႉၼႆႉ ၸၢမ်းတူၺ်းၵွၼ်ႇ မၼ်းတေပဵၼ်ႁိုဝ်ၼႆၵေႃႈ လႄႈၵေႃႈ ပိူဝ်ႈဝႃႈ ၽြႃးပဵၼ်ၸဝ်ႈၵေႃႈ သွၼ်လွင်ႈတၢင်းပိင်ႇၺႃႇ ဢဝ်ပိင်ႇၺႃႇၼမ်းၼႃႈလူး။ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ပိင်ႇၺႃႇ သီႇလ သမႃႇထိၼႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိင်ႇၺႃႇလူး။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်သီႇလၼႃႇ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိၼႃႇ။ မၼ်းၸႅၵ်ႇၽႄဝႆႉယူႇသၢမ်ပုၼ်ႈၼႃႇ။ ပုၼ်ႈတႃႇၵူၼ်းၸၢင်ႈတိုဝ်းၵမ်တြႃးၼၼ်ႉ တေလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ မိူဝ်ႈယင်းတိုၵ်ႉႁဵတ်းၵၢၼ်တြႃးၼၼ်ႉ။ ပုၼ်ႈတႃႇၵူၼ်းတီႈဢမ်ႇႁဵတ်းၵၢၼ်တြႃးၼၼ်ႉၼႆႉ ႁဵၼ်းပရိယတ်ႉၼၼ်ႉၼႆႉ တေလႆႈဢဝ်သိၼ်ၼမ်းၼႃႈ။ ၵွပ်ႈပိူဝ်ႈဝႃႈ ႁဵၼ်းပရိယတ်ႉ ဢမ်ႇႁဵတ်းၵၢၼ်တြႃး မၼ်းမီးယူႇၵၢၼ် သႃႇသၼႃႇပုတ်ႉထ ၽြႃး ၽြႃးပဵၼ်ၸဝ်ႈၼႆႉ မၼ်းမီးယူႇသွင်ပိူင်ၼႃႇ၊ ၶၼ်ႇထထုရလႄႈ ဝိပသ်သၼႃႇထုရ။ ပေႃးၶၼ်ႇထထုရၼႆႉ တေလႆႈဢဝ်သိၼ်သီႇလၼမ်းၼႃႈ၊ တေလႆႈဢဝ်သိၼ်သီႇလ ထိင်းဢိၼ်ႇတရေႇတူဝ်ၸဝ်ႈၵဝ်ႇ ၵိုင်ႇတၢၼ်ႇတီႈဢၼ်လႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထ ၽြႃး ၽြႃးပဵၼ်ၸဝ်ႈ တေလႆႈယူႇၸိူဝ်ႉသဝ်းၸိူဝ်ႉ ၵႂႃႇၸိူဝ်ႉ ပႆၸိူဝ်ႉ ၶိင်ႇၵိၼ်တေလႆႈၵိၼ် ၶိင်ႇလိုဝ်ႈတေလႆႈလီ ၶိင်ႇႁဵတ်းၵၢၼ်တေလႆႈႁဵတ်းၵၢၼ် ဢမ်ႇၸႂ်ႈၶိင်ႇၵိၼ်သမ်ႉၵိၼ် မၼ်းၵေႃႈဢမ်ႇလီတူၺ်းၼၼ်ႉၼႃႇ။ ဢမ်ႇၸႂ်ႈၶိင်ႇလႄႇသမ်ႉလႄႇ မၼ်းၵေႃႈဢမ်ႇလီတူၺ်းၼၼ်ႉၼႃႇ။ ဢမ်ႇၸႂ်ႈပဵၼ်တီႈႁဝ်းမိူဝ်း ႁဝ်းသမ်ႉမိူဝ်းၼႆၵေႃႈ မၼ်းဢမ်ႇလီတူၺ်းၼၼ်ႉၼႃႇ။ ၸင်ႇဝႃႈမၼ်းတေလႆႈဢဝ် ပိင်ႇၺႃႇလႄႈ ထိင်းဢိၼ်ႇတရေႇဝႆႉ။ ၵွပ်ႈပိူဝ်ႈ ပေႃးၵူၼ်းႁဵတ်းၸၢင်ႈတိုဝ်းၵမ်တြႃးၼႆႉ တေလႆႈၸႂ်ႉသိၼ်ၼမ်းၼႃႈၼင်ႇၵဝ်ႇ။ ၵူၺ်းၵႃႈ ပုၼ်ႈတႃႇၵူၼ်းႁဵတ်းၵၢၼ်တြႃးၼၼ်ႉၼႆႉ တေလႆႈၸႂ်ႉၺၢၼ်ႇပိင်ႇၺႃႇၼမ်းၼႃႈ မိူဝ်ႈတိုၵ်ႉႁဵတ်းယူႇၵႃႈ။ ပေႃးဝႃႈပေႃးယဝ်ႉၼႆ ဢမ်ႇႁဵတ်းၼႆၵေႃႈ သမ်ႉတေလႆႈထိင်း ဢဝ်သိၼ်ထိင်းၼင်ႇၵဝ်ႇ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ႁဝ်းၵေႃႈသမ်ႉတေလႆႈမေႃထိင်းဢိၼ်ႇတရေႇတူဝ်ၸဝ်ႈၵဝ်ႇၼင်ႇၵဝ်ႇ။ မိူဝ်ႈဢၼ်ၸၢင်ႈတိုဝ်းၵမ်ၼႆႉၵႄႈ တေလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၼႆႉၵေႃႈ သမ်ႉၶိုၼ်းႁႂ်ႈပွင်ႇၸႅင်ႈလႅင်းၸႂ်ၵၼ်မႂ်ႇၶိုၼ်း။ လွင်ႈတၢင်းဢၼ်ႁဝ်းယူႇ လွင်ႈတၢင်းဢၼ်ႁဝ်းသဝ်းၼႆႉ မၼ်းတေလႆႈပိုင်ႈဢိင်လိူဝ်ၵၼ်။ လွင်ႈတၢင်းပိင်ႇၺႃႇ သီႇလ သမႃႇထိ၊ လွင်ႈတၢင်းသီႇလ သမႃႇထိ ပိင်ႇၺႃႇ၊ လွင်ႈတၢင်းသမႃႇထိ ပိင်ႇၺႃႇ သီႇလ ၸိူဝ်းၼႆႉ မၼ်းပဵၼ်ဢၼုလူမ်ႇပတိလူမ်ႇ။ ၵူၺ်းၵႃႈ ၺၢၼ်ႇၼႆႉ ပဵၼ်ၶေႃႈဢၼ်လမ်ႇလွင်ႈၼႂ်းပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၵေႃႈ ပဵၼ်ပိင်ႇၺႃႇထိၵၼႃႇ။ ၵွပ်ႈပိူဝ်ႈၼၼ် ၼႆႉ ၺၢၼ်ႇဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၸႂ်ႈဝႃႈ လူဝ်ႇလႆႈႁူႉလိၵ်ႈႁူႉလၢႆးၼမ် ႁိုင်ၵေႃႈလႆႈဢူမ်လႆႈ ပိတၵၢတ်ႈသၢမ်ၵွင်တႄႉ ဢမ်ႇၸႂ်ႈၼင်ႇၵဝ်ႇ။ ၺၢၼ်ႇႁူႉႁၼ်ဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ မီးဢင်ႇၵႃႇလၵ်ႉၶၼႃႇသွင်ပိူင်ၼႆႉၵူၺ်း။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႃႇ။ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၸိူင်ႉႁိုဝ်ၼႆ တီႈဢၼ်ႁဝ်းသွၼ်ၵၼ်ယူႇ ၽိုၵ်းႁဝ်းယူႇမိူဝ်ႈလဵဝ်ၼၼ်ႉၼႃႇ။ ဝူၼ်ႉတူၺ်းလီလူး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ၶွင်ႁဝ်းတႄႉႁႃႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဵတ်းသင်ႁဝ်းပေႃးဢမ်ႇသင်ႇလႆႈလႃႇ။ ႁဵတ်းသင်သမ်ႉ မၼ်းသမ်ႉပိူင်ႈယူႇတိၵ်းတိၵ်းလႃႇ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းလႆႈပွတ်ႈ လႆႈသုၵ်ႈ လႆႈသီ လႆႈထူဝ်း လႆႈလၢင်ႉ လႆႈယွင်ႈၶိူင်ႈပၼ်မၼ်းယူႇသေႇသေႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းဢမ်ႇလူဝ်ႇၵႂႃႇၶိူဝ်းယွၼ်ႉမၼ်းယဝ်ႉၼႃႇ၊ ႁဝ်းလူဝ်ႇသင်ႇလႆႈလူး။ ၵွပ်ႈပိူဝ်ႈၼၼ် လွင်ႈလၢႆးဢၼ်တႃႇႁဝ်းတေႁူႉ လႆႈၸႅၵ်ႇၽႄတူၺ်း ၼႂ်းတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပဵၼ်ႁဝ်းတႄႉႁႃႉၼႆ ဝူၼ်ႉဢၼ်လႂ်ၵေႃႈ ဝူၼ်ႉၵႂႃႇတိၵ်းတိၵ်းလူး။ မၼ်းပဵၼ်ႁဝ်းတႄႉႁႃႉ ဢၼ်ဝႃႈၼၼ်ႉ တေႃႇထိုင်ပေႃးဝႃႈ ဢေႃႈ မၼ်းဢမ်ႇၸႂ်ႈႁဝ်းတႄႉယဝ်ႉၼႆ ပေႃးတေဢဝ်တႃယၵ်ႉၶဝ်ႈတူၺ်းၵႂႃႇလီလီၼႆ ႁူဝ်ဢၼ်ဝႃႈၼၼ်ႉ ပေႃးဢဝ်ၼင်ဢွၵ်ႇ မၼ်းဢမ်ႇမီးႁူဝ် လိူဝ်သေမီးလုၵ်ႇၵူၺ်းၼႃႇ။ ပေႃးထိုင်တီႈလုၵ်ႇၽဝ်ၵႂႃႇၵေႃႈ လုၵ်ႇၵေႃႈႁၢႆ ဢမ်ႇမီးဢႃႈ ႁူဝ်ဢၼ်ဝႃႈၼၼ်ႉ ႁၢႆၵႂႃႇတၢင်းလႂ်ဢမ်ႇႁူႉ။ မိူၼ်ၼင်ႇႁဝ်းဝႃႈ ၶႃႁဝ်းၼႆႉလႄႈ ၵေႃႈၼႆ ပေႃးဢဝ်ၼင်လွၵ်ႈဢွၵ်ႇ မၼ်းမီးလုၵ်ႇမီးဢဵၼ်ၵၼ်ၼႃႇ။ ပေႃးထိုင်တီႈၶႃႁၢႆယဝ်ႉ ၶႃၼႆႉဢမ်ႇမီးဢႃႈ။ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼၼ်ႉၼႆၵေႃႈ မၼ်းတိုၵ်ႉပဵၼ်ၵွၼ်ႈလိူတ်ႈၵၼ်ၼႃႇ။ ဝူၼ်ႉတူၺ်းလီလီဢႃႈ မၼ်းဢမ်ႇၸႂ်ႈဝႃႈ မိူဝ်ႈႁဝ်းယင်းတိုၵ်ႉမီးၶႃမီးမိုဝ်းယူႇမိူဝ်ႈလဵဝ်ၼႆႉ ဢၵျွင်းဝၼ်းလင်ႁဝ်းၼႆႉ မိူဝ်ႈႁဝ်းမႃးတႄႇပတိသၼ်ႇထေႇၼၼ်ႉၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇၼႆႉ ၸင်ႇလႆႈၵိူတ်ႇသင်ႇၶႃႇရ၊ သင်ႇၶႃႇရၼႆႉ ၸင်ႇလႆႈၵိူတ်ႇဝိၺ်ႇၺၢၼ်ႇ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်းၼၼ်ႉၼႃႇ ဢဝိၸ်ႉၸႃႇၼၼ်ႉ ၸင်ႇလႆႈလႆႈၶွင်ၽိတ်းၼၼ်ႉၼႃႇ။ သင်ႇၶႃႇရ လႅၵ်ႈလၢႆႈပဵၼ်သတ်းပဵၼ်ၵူၼ်းၼႆႉ ပဵၼ်ဝူဝ်းပဵၼ်ၵႂၢႆးၼႆႉ ၸိူင်ႉၼႆ လႅၵ်ႈလၢႆႈမႃးၶဝ်ႈတွင်ႉၵူၼ်းၼႆလႄႈ ႁဝ်းဝႃႈ ႁဝ်းပဵၼ်ၵူၼ်းၼေႃႈ ႁဝ်းၵေႃႈႁူႉလွင်ႈၵူၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဢဝိၸ်ႉၸႃႇၼႆႉ ၸင်ႇလႆႈပဵၼ်သင်ႇၶႃႇရ လႅၵ်ႈလၢႆႈ ႁဝ်းဝႃႈ ယဝ်ႉၵေႃႈ ဝိၺ်ႇၺၢၼ်ႇၸုတိ ၵိူတ်ႇၶိုၼ်ႈမႃးၼႂ်းတႄႇပတိသၼ်ႇထေႇ ၼႂ်းတွင်ႉမႄႈ။ ယင်းပႆႇႁူႉတေပဵၼ်ၵူၼ်းယိင်းၵူၼ်းၸၢႆးၼၼ်ႉ ႁူႉဝႃႈမၼ်းတႄႇပတိသၼ်ႇထေႇၵူၺ်း တိုၵ်ႉပဵၼ်ၵွၼ်ႈလိူတ်ႈၵူၺ်း။ တွၼ်ႈၼၼ်ႉ ပိူၼ်ႈဢဝ်ၵွင်ႈသွင်တူၺ်းလီလီၼႆၵေႃႈ ယင်းပႆႇမီးၶႃမီးမိုဝ်းတိူဝ်ႉၼႃႇ မိူၼ်ၼင်ႇဢီႇႁူၵ်ႈၼၼ်ႉၼႃႇ။ မိူၼ်ၼင်ႇဢီႇႁူၵ်ႈဢၼ်တိုၵ်ႉမီးႁူဝ်လႄႈမီးႁၢင်ၼၼ်ႉၼႃႇ။ ၶႃမိုဝ်းယင်းပႆႇဢွၵ်ႇတိူဝ်ႉၼႃႇ။ ၵမ်းၼႆႉ ပေႃးႁိုင်ပဵၼ်ႁိုင်မႃးၼႆ ၸင်ႇလႆႈမီးယုၵ်ႈၼၢမ်ႇဢႃႈ။ ၸင်ႇလႆႈမီးႁူဝ်ဢွၵ်ႇမႃး မိုဝ်းဢွၵ်ႇမႃး ၶႃဢွၵ်ႇမႃး ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၶိူင်ႈပိူၼ်ႈၶိုတ်းၵၢပ်ႈလူး ပိူၼ်ႈသွင်ႇတူၺ်းၵေႃႈႁူႉဢႃႈၼႃႇ။ ပဵၼ်ၵူၼ်းယိင်းဢႃႈ ၵူၼ်းၸၢႆးဢႃႈ ၶႃလီဢႃႈ မိုဝ်းလီဢႃႈၼႆ ပိူၼ်ႈၵေႃႈတူၺ်းႁၼ်ၼႃႇ။ ၵူၺ်းၵႃႈ ပေႃးတေႁႂ်ႈမၼ်းလဵပ်ႈလွႆႉလီလီ ႁႂ်ႈမၼ်းၶႅမ်ႉလႅပ်ႈလီလီတႄႉ ပေႃးမၼ်းဢွၵ်ႇမႃး မၼ်းၸင်ႇတေႁၼ်လီၼၼ်ႉ။ ၸင်ႇဝႃႈ ဝိၺ်ႇၺၢၼ်ႇ ၵွပ်ႈပိူဝ်ႈဝႃႈ ဝိၺ်ႇၺၢၼ်ႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ၸင်ႇတေမီးယၢၼ်ႇၼၢမ်ႇယုၵ်ႈ ႁူႉၸၵ်းတူဝ်ၽူႈတူဝ်မႄႈ။ ထိုင်တီႈဢွၵ်ႇမႃးယဝ်ႉၼႆ ၸင်ႇတေမီးသလႃႇယတၼ ႁူလီယူႇႁႃႉ တႃလီယူႇႁႃႉ ႁူးလင်လီယူႇႁႃႉ သူပ်းလီယူႇႁႃႉ တူဝ်လီယူႇႁႃႉၼႆ ၸင်ႇတေမီးသလႃႇယတၼ။ မၢင်ၵေႃႉၵိူတ်ႇမႃးႁူၼူၵ်ႇၼႃႇ မၢင်ၵေႃႉၵိူတ်ႇမႃးတႃမွတ်ႇလူး။ မၼ်းၵေႃႈဢမ်ႇတဵမ်မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈၵိူတ်ႇမႃးလႆႈႁူလီၵူႈၵေႃႉ ဢမ်ႇၸႂ်ႈဝႃႈၵိူတ်ႇမႃးလႆႈတႃလီၵူႈၵေႃႉလူး။ ၵွပ်ႈပိူဝ်ႈၼၼ် သလႃႇယတၼၼႆႉ ၸင်ႇတေၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈမီးသလႃႇယတၼၼႆႉ ၸင်ႇတေမီးၽတ်ႉသ။ ၵွပ်ႈပိူဝ်ႈလႆႈထွမ်ႇယဝ်ႉၼႆၵေႃႈ သဵင်တီႈလႆႈယိၼ်းယူႇၼၼ်ႉ မၼ်းလႆႈတုမ်ႉတိူဝ်ႉတင်းသဵင် လႆႈတုမ်ႉတိူဝ်ႉတင်းႁၢင်ႈ လႆႈတုမ်ႉတိူဝ်ႉတင်းႁူးလင် တင်းသူပ်း တင်းတူဝ် တင်းၸႂ်ၼႆႉ ႁွင်ႉဝႃႈပဵၼ်ၽတ်ႉသတုမ်ႉတိူဝ်ႉတူၺ်း။ ပေႃးၽတ်ႉသတုမ်ႉတိူဝ်ႉတူၺ်းယဝ်ႉၼႆ ယၢမ်ႈမၼ်းၼႃႇ ပေႃးသဵင်လီၵေႃႈ ၶႂ်ႈထွမ်ႇမၼ်းၼႃႇ၊ လီထွမ်ႇၼႃႇ ပဵၼ်ဝေႇတၼႃႇၵိူတ်ႇယဝ်ႉၼႃႇ သုၶဝေႇတၼႃႇ။ ႁၢင်ႈလီပဵၼ်သုၶဝေႇတၼႃႇ၊ လီၵိၼ်ၼႃႇ ပဵၼ်သုၶဝေႇတၼႃႇ၊ ႁွမ်ၼႃႇ ပဵၼ်သုၶဝေႇတၼႃႇ၊ လီၼုင်ႈလီထီႉၼႃႇ ပဵၼ်သုၶဝေႇတၼႃႇ၊ ၵဝ်ၸိူၵ်ႈၼႃႇ ပဵၼ်သုၶဝေႇတၼႃႇ။ ဢၼ်ၼႆႉဝေႇတၼႃႇ။ ၵေႃႈၼႆ ပေႃးမီးဝေႇတၼႃႇၼႆ ၸင်ႇမီးတၼ်ႁႃၼႃႇ။ ၵေႃႈၼႆ ၵႂၢမ်းယၢၵ်ႈၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈတိူဝ်ႉ။ ၵိလေႇသႃႇၼႆႉ မၼ်းမႃးၽႄႈတိုၼ်းတီႈၼႆႈ၊ မၼ်းမႃးၽႄႈတိုၼ်းတီႈဢၼ်ႁဝ်းၸိူၵ်ႈသူင် ဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ ႁူၸိူၵ်ႈထွမ်ႇသဵင်ဢၼ်လီ၊ တႃၸိူၵ်ႈတူၺ်းဢၼ်ႁၢင်ႈလီ၊ ႁူလင်ၸၢင်ႈၼူမ်ဢၼ်ႁၢင်ႈ ဢၼ်ဢၢႆႁွမ်၊ လိၼ်ႉသမ်ႉၸၢင်ႈၸိူၵ်ႈဢရသႃႇဢၼ်လီ၊ တူဝ်သမ်ႉၸိူၵ်ႈၼုင်ႈၸိူၵ်ႈထီႉ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ၊ ၸႂ်သမ်ႉၸၢင်ႈၸိူၵ်ႈဢၼ်လီဢၼ်ၶႅမ်ႉ၊ ႁူၼၼ်ႉသမ်ႉၸၢင်ႈထွမ်ႇဢၼ်မိူၵ်ႈ၊ တႃၼၼ်ႉသမ်ႉၸၢင်ႈတူၺ်းဢၼ်မိူၵ်ႈ တူၺ်းဢၼ်ၽိတ်း၊ ႁူလင်ၼၼ်ႉၸၢင်ႈၼူမ်ဢၼ်ၽိတ်း၊ သူပ်းၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈထီႉၸၢင်ႈတိူဝ်ႉၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ထီႉယဝ်ႉ ၸိူၵ်ႈယဝ်ႉ၊ ၸိူၵ်ႈယဝ်ႉ မေႃဢိမ်ႇမေႃတိူၵ်ႈ ႁဵတ်းပွၵ်ႈ ၼႂ်းတၼ်ႇႁႃႇ ဝၵ်ႉတၢဝ်းႁႃႈ မိူၼ်မႃႇၽႃႈလုၵ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းဝႃႈ ဢၼ်ၼႆႉ ႁဝ်းဝႃႈ လွင်ႈတၢင်းတီႈဝႃႈ ဢၼ်ႁဝ်းဢမ်ႇမီးႁူဝ် မီးၶႃ မီးမိုဝ်းၼႆႉ ပေႃးႁဝ်းဢမ်ႇဝူၼ်ႉ တင်ႈတႄႇႁူဝ်ငဝ်ႈပိုင်းမၼ်းၼႆၼႆႉ မၼ်းတေဝႃႈ တြႃးႁူဝ်ၽုတ်းႁၢင်ၶၢတ်ႇဢႃႈ။ မၼ်းၶႂ်ႈမီးၵၼ်ဝႃႈၼႃႇ ဢၼ်ဝႃႈ ဢၼတ်ႉတဝႃႈ ႁူဝ်ၵေႃႈဢမ်ႇမီးဝႃႈ မိုဝ်းၵေႃႈဢမ်ႇမီးဝႃႈ ၶႃၵေႃႈဢမ်ႇမီးဝႃႈ။ ပေႃးပဵၼ်ၼၼ်ၼႆ ပဵၼ်တြႃးႁူဝ်ၽုတ်းႁၢင်ၶၢတ်ႇဢၼ်ၼၼ်ႉ။ တီႈတေမီးႁူဝ်မီးၶႃမီးမိုဝ်း သမ်ႉဝႃႈဢမ်ႇမီးႁူဝ်မီးၶႃမီးမိုဝ်းၼႆႉ ပိူၼ်ႈဝႃႈ တြႃးႁူဝ်ၽုတ်းဝႃႈ၊ တြႃးႁူဝ်ၽုတ်း တြႃးႁူဝ်ၽုတ်း ၶႃၽုတ်း မိုဝ်းၽုတ်းဝႃႈ။ ၵွႆးၵႃႈ မၼ်းထွမ်ႇသုတ်းသုတ်းၼၼ်ႉၼႃႇ။ မၼ်းထွမ်ႇဝႃႈ မၼ်းမီးႁူဝ်မီးၶႃမီးမိုဝ်းၵၼ်ၼႃႇ။ ၵွပ်ႈပိူဝ်ႈသင်သမ်ႉမီးၼႆ မၢင်ၵေႃႉ မၼ်းမႃးႁဵတ်း မႃးၸၢင်ႈတိုဝ်းၵမ်ၼႆ မႃးထွမ်ႇတူၺ်းၵေႃႈ မၼ်းၵေႃႈလၢမ်းဝႃႈၵႂႃႇ ၸိူင်ႉၼၼ်ၵေႃႈ ႁဝ်းဝႃႈ။ ပေႃးဝႃႈ တင်ႈတႄႇတီႈတႄႇငဝ်ႈမၼ်းၵမ်းလဵဝ်ၵေႃႈ မၼ်းၵေႃႈသမ်ႉမီးတႄႉၼႃႇ ဝူၼ်ႉတူၺ်းလီလီ။ တင်ႈတႄႇမႃးတႄႇပတိသၼ်ႇထေႇၼႆႉ မၼ်းပႆႇမီးႁူဝ်မီးၶႃမီးမိုဝ်းလႄႈလူး၊ ယူႇယူႇ မၼ်းၸင်ႇလႆႈမီးမႃး။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ထိုင်တီႈပိူၼ်ႈၽဝ်ယဝ်ႉၵေႃႈ မၼ်းၸင်ႇၵႂႃႇမီးသင်လႃႇ၊ ပေႃးထိုင်တၢႆမႃးၵေႃႈ ႁူဝ်ၶႃမိုဝ်းၼႆႉ ဢမ်ႇမီးယဝ်ႉလူး။ မၢင်ပွၵ်ႈ ယင်းဢမ်ႇတၼ်းတၢႆ ပေႃးဢမ်ႇမီးယဝ်ႉၼႃႇ။ ၶႃႁဝ်းၵေႃႈ ပိူၼ်ႈၽၼ်းပႅတ်ႈၼႆႉၼႃႇ။ ပေႃးဢမ်ႇၽၼ်းၼႆႉ ၵေႃႈမၼ်းတေလၢမ်းၶိုၼ်ႈတိၵ်းတိၵ်းၼႆ မၼ်းတေတၢႆဢႃႈ။ ၵူဝ်တၢႆလူး ၵွပ်ႈပိူဝ်ႈၵူဝ်တၢႆၼႆႉ ၽၼ်းပႅတ်ႈဢႃႈၶႃ။ မၢင်ၵေႃႉ ႁႂ်ႈပဵၼ်ယေႃးၵႃႇ ပဵၼ်သီႇသူဝ်ႇၸိူဝ်းၼႆႉ ပဵၼ်ယဵဝ်ႈဝၢၼ်ၸိူဝ်းၼႆႉ သမ်ႉၸဵပ်းၶႃၼႃႇ။ မၢင်ၵေႃႉ ပဵၼ်ၵႅၼ်ႇသိူဝ်ႇၸိူဝ်းၼႆႉ ၸဵပ်းမိုဝ်းၸဵပ်းၶႃၸိူဝ်းၼႆႉ ၵႂႃႇႁႃသြႃႇဝုၼ်ႇ ၵႂႃႇႁႃမေႃယႃ မေႃယႃဝႃႈ တေလႆႈတတ်းပႅတ်ႈလႄႈ ၶႃၼႆႉ ပေႃးဢမ်ႇတတ်းပႅတ်ႈၼႆ မေႃတၢႆဢိူဝ်ႈ။ ၵမ်းၸၢင်ႈယၢင်ႈတင်းသွင်ၼၼ်ႉၼႃႇ ၵမ်းၸၢင်ႈယၢင်ႈတင်းသွင်ဢိူဝ်ႈ။ မၼ်းၵေႃႈသမ်ႉၵူဝ်ဢမ်ႇၸၢင်ႈယၢင်ႈၼႃႇ ၵမ်းၼႆႉ ၶႃဢတု ၶႃပွမ် မၼ်းမီးယူႇလူး။ တတ်းပႅတ်ႈၵေႃႈ မၼ်းယင်းၸၢင်ႈသႂ်ႇယူႇၼႃႇ။ ၵေႃႈယွမ်းတတ်းယူႇ ၶႃၼၼ်ႉ ပိူၼ်ႈတတ်းၶွၼ်ၼိုင်ႈၵေႃႈတတ်းယူႇ တတ်းသွင်ၶွၼ်ၵေႃႈတတ်းယူႇ။ တေႃႇထိုင်ႁဵတ်းၵႂႃႇႁဵတ်းမႃး မိုဝ်းၵေႃႈတေလႆႈတတ်း ၼႆၵေႃႈ တၵ်းၶႃလႆႈတတ်းယူႇၼင်ႇၵဝ်ႇ ၶၼ်ယူႇလူး။ ဢၼ်ပိူၼ်ႈမီးၶႃမီးမိုဝ်း မၼ်းၵေႃႈယင်းယူႇလႆႈယူႇၼၼ်ႉၼႃႇ၊ မၼ်းမီးသူပ်းၵေႃႈ ယင်းၵိၼ်လႆႈယူႇၼႃႇ။ ပေႃးတေဝႃႈတႄႉတႄႉၼႆ မၼ်းမီးသင်တႄႉၼၼ်ႉၼႃႇ တီႈတႄႉတႄႉမၼ်း ဢၼ်လွင်ႈတၢင်းဢၼ်ႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉၼႆၸိုင် ၵွပ်ႈပိူဝ်ႈသင်လႃႇ ပေႃးမႃးၼင်ႈတြႃးၼႆႉ သမ်ႉၵူဝ်ၼႃႇ၊ ၵူဝ်ၸဵပ်း ၵူဝ်ၶႃၸဵပ်း ၵူဝ်မိုဝ်းၸဵပ်း ၵူဝ်တူဝ်ၸဵပ်း မၼ်းၵူၼ်ႈမၼ်းၶိုၼ်ႈလိူဝ်ၸႂ်ၼႃႇ ၼင်ႈပဵၼ် 2 ၸူဝ်ႈမူင်း။ ပေႃးဝႃႈပွင်ႇဝႃႈၵူဝ်ၸဵပ်းၵေႃႈ ပွင်ႇဝႃႈၵူဝ်တၢႆၼၼ်ႉၼႃႇသႄႈ၊ ၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်တၢႆၼၼ်ႉၼႃႇသႄႈ။ ၵွပ်ႈပိူဝ်ႈႁဝ်းၵူဝ်တၢႆၼၼ်ႉ ႁဝ်းၸင်ႇလႆႈၵူဝ်ၸဵပ်း၊ ၵွပ်ႈပိူဝ်ႈႁဝ်းၵူဝ်တုၵ်ႉၶၼၼ်ႉၼႃႇ ႁဝ်းၸင်ႇလႆႈၵူဝ်တၢႆ။ ပေႃးႁဝ်းၵူဝ်တၢႆ ႁဝ်းသမ်ႉဢမ်ႇႁူႉ တႃႇတေႁဵၼ်း ႁူႉယူႇၸွမ်းမၼ်းၼႆၵေႃႈ ႁဝ်းၵေႃႈတေလႆႈတၢႆ တီႈၵႄႈ။ ပေႃးႁဝ်းၵူဝ်တုၵ်ႉၶ ႁဝ်းသမ်ႉဢမ်ႇႁူႉၸၵ်းတုၵ်ႉၶၼႆ၊ ပေႃးႁဝ်းၵူဝ်ၸဵပ်း ႁဝ်းသမ်ႉဢမ်ႇႁူႉၸၵ်းၸဵပ်းလႄႈ သမ်ႉထၢင်ႇမၼ်းပဵၼ်သိူဝ်ပဵၼ်မီ လႅၼ်ႈပၢႆႈတိၵ်းတိၵ်း။ ပိူၼ်ႈႁွင်ႉဝႃႈ သိူဝ်ၼႆႉ ယႃႇပေၵူဝ်ဝႃႈ လၢႆးမၼ်းၼၼ်ႉ၊ ဢၼ်လီၵူဝ်မၼ်းၼၼ်ႉ ၶဵဝ်ႈမၼ်းၼႆႉ လဵပ်ႈမၼ်းဝႃႈ၊ မၼ်းမေႃယၢႆးႁဝ်း မၼ်းမေႃၶူပ်းႁဝ်းတၢႆ။ ပေႃးတီႈပိူၼ်ႈဝႃႈ ၸိုဝ်ႈသိူဝ်ၼႆႉ ပေႃးတၼ်းၵူဝ်ၼႆႉ ယႃႇပေႁဵတ်းၸိူင်ႉၼၼ်ဝႃႈ။ တီႈၵူဝ်မၼ်းၼႆႉ မၼ်းဢမ်ႇၸႂ်ႈမီးတီႈလၢႆးမၼ်းဝႃႈ၊ မၼ်းမီးတီႈလဵပ်ႈလႄႈ ၶဵဝ်ႈမၼ်းဝႃႈ။ သိူဝ်ဢၼ်ဝႃႈၼႆႉၵေႃႈ ပေႃးမၼ်းတိုၵ်ႉတိုၵ်ႉတႄႉတႄႉ မၼ်းၵိၼ်မႃးၵူၼ်းၼႆႉ။ ၵူၺ်းဝႃႈ ပေႃးမၼ်းၵိၼ်ၼႃႇ မၼ်းယၢမ်ႈ မၼ်းၶႂ်ႈၵိၼ်တိၵ်းတိၵ်းဢႃႈ သိူဝ်ၼၼ်ႉၵေႃႈ။ ႁဵတ်းၵေႃႈ ႁဵတ်းမႃးပဵၼ်သိူဝ်ယဵၼ်းပႅတ်ႈၼၼ်ႉၼႃႇ၊ ပေႃးၶႂ်ႈၵိၼ်ၵူၼ်းတိၵ်းတိၵ်းၵေႃႈ သိူဝ်ၼႃႇ။ သိူဝ်ၼႆႉ ပေႃးတိုၵ်ႉတိုၵ်ႉ မၼ်းၸင်ႇလႆႈၵိၼ်ဝႃႈ၊ ပေႃးဢမ်ႇတိုၵ်ႉၼႆ မၼ်းဢမ်ႇၵိၼ်ဝႃႈ။ ပေႃးဝႃႈ မၼ်းပဵၼ်ထိူၵ်ႈပဵၼ်ယၢၼ်ႇသူႇၵၼ်ၵွၼ်ႇၼႃႇ ၸင်ႇလႆႈၵိၼ်ၼႃႇ။ ယႃႇပေဝႃႈ ၵိၼ်ၵူၼ်းတိူဝ်ႉ ၵိၼ်မႃႉၵေႃႈ ပေႃးမၼ်းဢမ်ႇတိုၵ်ႉၵေႃႈ ဢမ်ႇၵိၼ်ဝႃႈ။ ၶဝ်ၵေႃႈမီးသိၼ်ၶွင်ၶဝ် ၶဝ်မီးသဵတ်ႈၸႃႇၶဝ် မႃးၵဝ်ႇဝႃႈၼၼ်။ သိူဝ်ၼၼ်ႉ ၶဝ်မီးၶေႃႈႁၢမ်ႈယူႇ ၼင်ႇၵဝ်ႇဝႃႈ မဵဝ်းဢၼ်ၵိၼ်ၼႆႉ ပႆႇၵိၼ်ဝႃႈ။ ပေႃးႁဝ်းၵႂႃႇၵိၼ်မႃႉၼႆႉၼႃႇ သမ်ႉပဵၼ်မႃႉၼႆႉ မၼ်းပဵၼ်မႃႉမဵဝ်း မႃႉၸဝ်ႈၶုၼ်ပိူၼ်ႈၶီႇၼၼ်ႉၼႃႇ။ ပေႃးၵႂႃႇၵိၼ်ယႃႈ ပေႃးပိူၼ်ႈႁူႉမႃး ပေႃးၵႂႃႇၵိၼ်ဢၼ်ၶွင်ပိူၼ်ႈလဵင်ႉ ပဵၼ်ဝူဝ်း ပဵၼ်ၵႂၢႆးၼႆႉ ပဵၼ်မူၼႆႉ ၸိူင်ႉၼႆ ပဵၼ်ၶူဝ်းဢၼ်ပိူၼ်ႈႁၵ်ႉပိူၼ်ႈႁူင် ၸိူင်ႉၼႆ။ ၶူဝ်းဢၼ်ပိူၼ်ႈႁၵ်ႉဝႆႉ ႁဝ်းသမ်ႉမိူဝ်း ပေႃးဝႃႈမိူဝ်းၵိၼ်ၼႆႉ မၼ်းဢသၢၵ်ႈမၼ်းတေပွတ်းၼၼ်ႉၼႃႇ။ ပေႃးမၼ်းၵႂႃႇၵိၼ်ပိူၼ်ႈတႄႉတႄႉ ပေႃးပိူၼ်ႈႁူႉမႃး ပိူၼ်ႈတေႁႅမ်မၼ်းၼၼ်ႉၼႃႇ။ ပေႃးမၼ်းတိုၵ်ႉတႄႉတႄႉၼႆႉ ပေႃးမၼ်းတိုၵ်ႉပဵၼ်ယၢၼ်ႇသူႇၵၼ်တႄႉတႄႉၼႆႉ မၼ်းၵိၼ်ဝႃႈ ၵူၼ်းၼႆႉၶႅၼ်းတၢႆဢႃႈ။ ၵွပ်ႈပိူဝ်ႈၼၼ် ယႃႇပေၵူဝ်တိူဝ်ႉဝႃႈ။ ပေႃးၶႂ်ႈပူၼ်ႉမၼ်းၼႆ တေလႆႈႁဵတ်းႁိုဝ်လႃႇ၊ တေလႆႈထွတ်ႇၶဵဝ်ႈမၼ်းဢွၵ်ႇ၊ တေလႆႈဢဝ်လဵပ်ႉမၼ်းဢွၵ်ႇ။ မၼ်းတေပဵၼ်သိူဝ်ၶဵဝ်ႈၵုၵ်းပႅတ်ႈယဝ်ႉဢႃႈ။ ပေႃးပဵၼ်သိူဝ်ၵေႃႈ မၼ်းပဵၼ်သိူဝ်မီးလဵပ်ႉဢႃႈ၊ မၼ်းၶူပ်းႁဝ်းဢမ်ႇၶဝ်ႈဢႃႈ ၵမ်းၼၼ်ႉ။ ပေႃးႁဝ်းၶႂ်ႈပူၼ်ႉ လႄႈၵေႃႈ ပိူဝ်ႈၼၼ် ၵၢၼ်ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ လွင်ႈဢတ်ႉတလႄႈ ဢၼတ်ႉတၼၼ်ႉၼႃႇ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉသေႇသေႇၼၼ်ႉ ႁဝ်းယုမ်ႇယမ်ဝႃႈပဵၼ်ဢတ်ႉတ၊ ယုမ်ႇယမ်ဝႃႈပဵၼ်တူဝ်ႁဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းဢမ်ႇၸႂ်ႈ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ႁဝ်း။ တီႈဝႃႈဢဝ်တႃၼိူဝ်ႉတူၺ်းၼႆႉၵေႃႈ မၼ်းဢမ်ႇၸႂ်ႈ။ ဝူၼ်ႉတူၺ်းလီလီဢႃႈ တင်ႈတႄႇမႃးၵိူတ်ႇတေႃႇထိုင်တၢႆၼႆႉ ႁဝ်းမၼ်းပဵၼ်ၶၢပ်ႈလႄႈ ႁဝ်းမႃးယိမ်ၸူဝ်ႈၵႅပ်ႉၸူဝ်ႈၶၢဝ်း မိူၼ်ၼင်ႇႁိူၼ်းလင်ၼိုင်ႈလႄႈ ႁဝ်းပဵၼ်တီႈ ႁဝ်းယူႇသဝ်းၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ ၵမ်းလိုၼ်းသုတ်းမႃး တေလႆႈသူင်ႇပၼ်ပိူၼ်ႈ။ ႁဝ်းဝႃႈၼႂ်းလွင်ႈတူဝ် မီးဢၼ်လႂ်ၽွင်ႈ တီႈပဵၼ်ၶွင်ႁဝ်းၼၼ်ႉ ဝူၼ်ႉတူၺ်းလီလီဢႃႈ။ ႁူႁဝ်းဢၼ်ဝႃႈၼၼ်ႉ ပဵၼ်တႄႉႁႃႉ၊ ပေႃးႁိုင်ပဵၼ်ႁိုင်မႃး သမ်ႉၼူၵ်ႇ မၼ်းမိူၼ်ၵဝ်ႇလူး။ ပေႃးမၼ်းပဵၼ်ႁူႁဝ်းၼႆ ယႃႇပေမၼ်းၼူၵ်ႇဢႃႈ။ တႃႁဝ်းဢၼ်ဝႃႈၼၼ်ႉ ၸႂ်ႈတႄႉႁႃႉ။ ပေႃးႁိုင်ပဵၼ်ႁိုင်မႃး တႃမူဝ်းၼႃႇ ဢမ်ႇၶႂ်ႈႁၼ်သင်ႁဝ်းလူး။ ပေႃးမၼ်းပဵၼ်ၶွင်ႁဝ်းၼႆ ယႃႇပေမူဝ်း။ ၼိူဝ်ႉၼင်ႁဝ်းၼၼ်ႉ ယူႇၵႂႃႇယူႇမႃး ႁဵဝ်ႇဢႃႈၼႃႇ။ ယႃႇပေႁႂ်ႈမၼ်းႁဵဝ်ႇ။ ၶူၼ်ႁူဝ်ႁဝ်းၼၼ်ႉ ယူႇယူႇမႃး ႁွၵ်ႇဢႃႈလူး။ ယႃႇပေႁႂ်ႈမၼ်းႁွၵ်ႇ။ ပေႃးမၼ်းပဵၼ်ၶွင်ႁဝ်း ႁဝ်းၵႆႉပႆလႅၼ်ႈၵႂႃႇ ငၢႆႈငၢႆႈလူမ်လူမ် ဢမ်ႇႁိူဝ်ႉဢမ်ႇမွႆႈၼၼ်ႉ ယူႇယူႇမႃးၼႆႉ ၵႂႃႇၵႂႃႇပႆပႆမႃး ၶႂ်ႈႁိူဝ်ႉမႃးလူး။ တင်ႈတႄႇႁူ တႃ ႁူး လင် သူပ်း တူဝ် တင်းမူတ်းတင်းသဵင်ႈၼႆႉ ပဵၼ်ႁဝ်းတႄႉႁႃႉၼႆ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းတူၺ်းလီလီ။ ဢၼ်ဝႃႈပိင်ႇၺႃႇၼႆႉ ပဵၼ်ဢၼ်ၼႆႉၵူၺ်း။ ဝူၼ်ႉႁၼ်တူၺ်းဝႃႈ ပဵၼ်တူဝ်ႁဝ်းတႄႉႁႃႉ။ ဢတ်ႉတသမ်ႉဝႃႈ ပဵၼ်တူဝ်ၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈတူဝ်ၵဝ်။ ဢတ်ႉတၼႆႉ ပဵၼ်ႁဵတ်ႇၶွင်တုၵ်ႉၶၼႃႇ၊ ပဵၼ်ဢၵျွင်းတုၵ်ႉၶ ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼၼ်ႉ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉဝႃႈ ပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ႁဝ်း။ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁဝ်းဝႃႈလွင်ႈတူဝ်။ ၵမ်းၼႆႉ ပေႃးမႃးလွင်ႈၸႂ်လူးၼႆ ပေႃးမိူဝ်ႈမၼ်းပႆႇႁၼ်ၸဵပ်းတိူဝ်ႉၼႆ ၸႂ်မၼ်းပိဝ်ၼႃႇ၊ ၸႂ်ၼႆႉပိဝ်ၵႂႃႇ ၽူင်ႉၵႂႃႇၽူင်ႉမႃး ပိဝ်တၢင်းလင် ပွင်ႇတၢင်းၼႃႈ။ ၵမ်းပေႃးယဝ်ႉ ဝူၼ်ႉၵႂႃႇလွင်ႈတၢင်းၼႃႈ ၽူင်ႉပိဝ်ဝႆႉယူႇ။ ၵမ်းပေႃးယဝ်ႉ ၽူင်ႉပိဝ်ၵႂႃႇလွင်ႈတၢင်းလင်။ ၵမ်းပေႃးယဝ်ႉၵေႃႈ တဵတ်ႈယဵၼ်ဝႆႉ ဢမ်ႇႁူႉဢမ်ႇဝူၼ်ႉသင်။ ၵမ်းပေႃးယဝ်ႉၵေႃႈ ပိဝ်ၵႂႃႇပိဝ်မႃး မိူၼ်ၼင်ႇလိင်းဢႃႈ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢဝ်ၵၢပ်ႇသေႃးထႅပ်းဝႆႉ ပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ ဢမ်ႇယူႇဢႃႈ ၸႂ်ၼႆႉ ၵႂႃႇလီလီၵႂႃႇ တၢင်းဝႆးမၼ်းၼႃႇ။ မၢင်ပွၵ်ႈ ႁဝ်းယူႇတီႈၼႆႈၼႆႉ ပေႃးႁဝ်းဝူၼ်ႉထိုင်ႁိူၼ်းႁဝ်းမႃးၼႆႉ ၵႂႃႇႁွတ်ႈယဝ်ႉၼႃႇ။ မၢင်ၵေႃႉၵႂႃႇႁွတ်ႈတွင်ႇၵျီး၊ မၢင်ၵေႃႉၵႂႃႇႁွတ်ႈမိူင်းပဵင်း၊ မၢင်ၵေႃႉၵႂႃႇႁွတ်ႈၵဵင်းမႂ်ႇ၊ မၢင်ၵေႃႉၵႂႃႇႁွတ်ႈၵဵင်းတုင်၊ မၢင်ၵေႃႉၵႂႃႇႁွတ်ႈမိူင်းယွၼ်း၊ မၢင်ၵေႃႉၵႂႃႇႁွတ်ႈတႃႈၶီႈလဵၵ်းပုၼ်ႉၼႃႇ။ ၵႂႃႇပေႃးၸွတ်ႇယဝ်ႉၼႃႇ ဝႆးဢမ်ႇဝႆးၵေႃႈ ဝူၼ်ႉတူၺ်းလီလီလူး ၸႂ်ၼႆႉ ဝႆးတၢၼ်ႇၼၼ်ႉၼေႃႈ။ တူဝ်ႁဝ်းၼႆႉ ယူႇတီႈၼႆႈယူႇ၊ ၸႂ်ႁဝ်းၼႆႉ ပေႃးၵႂႃႇၸွတ်ႇယဝ်ႉ။ ဝႆးဢမ်ႇဝႆးၼႆၵေႃႈ ၵူၺ်းၵႃႈ တေဝူၼ်ႉဢဝ်မၼ်းဝူၼ်ႉဝႃႈ တႄႉတႄႉၼႆၸိုင် မၼ်းမိူၼ်ၼင်ႇၶုၼ်ၵေႃႈ ပေႃးတေဢဝ်လွင်ႈတၢင်းဝူၼ်ႉ ဝူၼ်ႉၵႂႃႇတႄႉတႄႉၼႆႉ ဢမ်ႇမီးမိူဝ်ႈသုတ်းဝႃႈ။ ၵႂႃႇမၢတ်ႈမၢႆတူၺ်း လွင်ႈဢၼ်တၢင်းဝူၼ်ႉၼႆႉ ဢမ်ႇမီးမိူဝ်ႈသုတ်းဝႃႈ။ မၼ်းႁၼ်ၵေႃႈႁၼ်ယူႇတႄႉတႄႉၵၼ်ၼႃႇ။ ပေႃးႁဝ်းယၢမ်ႈမီးသတိမႃးၼႆႉ ဢေႃႈ ႁၼ်ယဝ်ႉႁိူၼ်းၵဝ်၊ ဢေႃႈ ႁၼ်ယဝ်ႉဝၢၼ်ႈၵဝ်၊ ဢေႃႈ ႁၼ်ယဝ်ႉမိူင်းၵဝ်၊ ဢေႃႈ ႁၼ်ယဝ်ႉပီၵဝ်၊ ဢေႃႈ ႁၼ်ယဝ်ႉၼွင်ႉၵဝ်၊ ဢေႃႈ ႁၼ် ဢမ်ႇသုတ်းဝႃႈ။ ၵႂႃႇလီတီႈဝႃႈၼၼ်။ ၵႃႈဢၼ်ၵူၼ်းႁဝ်းႁူႉၸၵ်းၵၼ်ၼႆႉ ပေႃးဢမ်ႇၶႂ်ႈၸွတ်ႇၼႃႇ ပေႃးတေဝူၼ်ႉဢဝ်တင်ႈတႄႇၶမ်ႈထိုင်မိူင်းလႅင်းၵေႃႈ ဢမ်ႇပႆႇၸွတ်ႇတိူဝ်ႉ ဢၼ်ႁဝ်းႁူႉၸၵ်းမႃးၼၼ်ႉ။ ဢၼ်ၵူၼ်းႁိမ်းႁွမ်းႁဝ်းလႄႈသင် ၵူၼ်းၼႂ်းဝၢၼ်ႈၼႂ်းၶူင်ႇၼၼ်ႉလႄႈသင် ၵူၼ်းဝၢၼ်ႈၼႂ်းမိူင်းၼၼ်ႉလႄႈသင် တႄႇဢၼ်ႁဝ်းယၢမ်ႈၵႂႃႇလႄႇၵႂႃႇဢႅဝ်ႇမႃးၼၼ်ႉလႄႈသင်ၼႆႉ ပေႃးတေဝူၼ်ႉလီလီၼႆႉ ထိုင်မိူင်းလႅင်းၵေႃႈ ဢမ်ႇပႆႇသုတ်းဝႃႈ။ ပေႃးတေဢဝ်မၼ်းဝူၼ်ႉ ဢဝ်မၼ်းၵႂႃႇၸွမ်းဢႃႇယုတိၵ်းတိၵ်းၼႆႉ ဢမ်ႇယဝ်ႉဝႃႈ။ ပေႃးဢဝ်လွင်ႈတၢင်းပိင်ႇၺႃႇဝႃႈၼၼ်ၼႆ တေလႆႈႁဵတ်းႁိုဝ်။ မၼ်းဝူၼ်ႉသိုဝ်ႈၵေႃႈ ႁႂ်ႈႁူႉႁၼ်တၼ်းၸွမ်းမၼ်းၵူၺ်း။ မိူၼ်ၼင်ႇမၼ်းဝူၼ်ႉလွင်ႈတၢင်းလင်ၼႆၵေႃႈ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်။ တီႈဢၼ်မၼ်းဝူၼ်ႉလွင်ႈတၢင်းလင်ၼႆႉ မၼ်းသုတ်းသဵင်ႈယဝ်ႉၼႃႇ။ မိူၼ်ၵူၼ်းတၢႆ တၢင်းလင်ပူၼ်ႉမႃးၼႆႉ မၼ်းတေဢမ်ႇမီးၽွၼ်းလီသင်။ မိူဝ်ႈၵၢင်ၼႂ်ၸဝ်ႉလႄႈ မိူဝ်ႈလဵဝ်ၼႆႉ ႁဝ်းလႆႈႁဵတ်းသင်ဝႆႉ မိူဝ်ႈၸဝ်ႉၼႆႉ ဢမ်ႇဢဝ်ၶိုၼ်းလႆႈယဝ်ႉလူး။ မိူဝ်ႈဝႃးပူၼ်ႉမႃးၵေႃႈ ၼၼ်ႉၼင်ႇၵဝ်ႇ၊ ဝူင်ႈပူၼ်ႉမႃးၵေႃႈ ၼၼ်ႉၼင်ႇၵဝ်ႇ၊ လိူၼ်ပူၼ်ႉမႃး ပီပူၼ်ႉမႃးၵေႃႈ ၼၼ်ႉၼင်ႇၵဝ်ႇ၊ ၸွင်ႇတေဢဝ်ၶိုၼ်းလႆႈယူႇႁိုဝ်။ ပေႃးဝႃႈ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ဢဝ်လွင်ႈတၢင်းလင်ပူၼ်ႉမႃးၼႆႉ မႃးဝူၼ်ႉပဵၼ်တၢင်းတုၵ်ႉၶၼႆႉၼႆႉ။ သုၶၼႆႉၵႄႇ တုၵ်ႉၶၼႆႉၼမ်။ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၸိူင်ႉလႃႇ။ ဢေႃႈ တၢင်းလင်ပူၼ်ႉမႃးၼႆႉၵေႃႈ မိူၼ်ၵူၼ်းတၢႆၵူၺ်းၼႃႇ၊ သမ်ႉတေၵုင်ႇၵႂႃႇၵႂႃႇဝူၼ်ႉယၢင်ႇတိၵ်းတိၵ်းလႃႇ။ သမ်ႉၶိုၼ်းသွၼ်တူဝ်သွၼ်ၸႂ်ၶိုၼ်း။ ၵမ်းၼႆႉ ပေႃးမၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆသမ်ႉ မိူဝ်ႈၽုၵ်ႈမႃးၼႆႉ တေပဵၼ်ႁိုဝ်လႃႇ ၽႂ်တေလၢမ်းလႆႈ။ ဝူင်ႈၼႃႈ လိူၼ်ၼႃႈ ပီၼႃႈမႃးၼႆႉ ၽႂ်တေလၢမ်းလႆႈ၊ ၽႂ်ဢမ်ႇႁူႉလႆႈလူး တေပဵၼ်ႁိုဝ် မိူဝ်ႈၽုၵ်ႈမႃး။ မိူၼ်ၼင်ႇႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်းၼႆႉၼႃႇ၊ ထိုင်တီႈမိုၼ်းတႃမႃး ဢမ်ႇမီးသင်။ ဢၼ်ႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉ ၵေႃႈလႆႈယူႇတဵတ်ႈတဵတ်ႈယဵၼ်ယဵၼ်ဝႆႉ ဢီႈသင်ၵေႃႈဢမ်ႇဝူၼ်ႉ ၼိမ်ဝႆႉ။ ဢၼ်ၼၼ်ႉၵေႃႈ မိူၼ်ၼင်ႇၵူၼ်းတႃမွတ်ႇၼင်ႇၵဝ်ႇဢႃႈ။ သီႇတိမႁႃႇ သမ်ႉဢမ်ႇႁၼ်သင်ၼႆ မိူၼ်ၵူၼ်းတႃမွတ်ႇဝႃႈ။ ၵေႃႈလႆႈသမ်ႉႁၼ် ပူင်ႉပူင်ႉပိဝ်ပိဝ်လူး ၼႆသမ်ႉ တေႁဵတ်းႁိုဝ်လႃႇ။ ဢလူဝ်း ပေႉပူင်ႉပေႉပိဝ် ပေႃးဢမ်ႇထိင်းလႆႈ ဝူၼ်ႉပေႃးဢမ်ႇၶႂ်ႈတၼ်းၼႃႇ။ ပေႃးၶႂ်ႈႁႂ်ႈမၼ်းၼိမ်ၼႆ မီးဢႃႈ၊ ဢမ်ႇၶႂ်ႈႁႂ်ႈမၼ်းပူင်ႉပိဝ်ၼႆ တေႁဵတ်းႁိုဝ်လႃႇ။ ယႃႇပေၽိုၼ်ႉ ယႃႇပေၼိုင်ဢႃႈ။ မၼ်းၶႂ်ႈၸဵပ်း ၶႂ်ႈၶၢၼ်ၸႂ်မႃး ၶိုၼ်းၵေႃႈယဝ်ႉဢႃႈ။ တိၵ်းတိၵ်း မၼ်းတေမႃးႁႃႁဝ်းၵူၺ်း ႁဝ်းဢမ်ႇလူဝ်ႇၵႂႃႇႁႃမၼ်း။ ဢၼ်ႁဝ်းလႅၼ်ႈႁႃမၼ်းၼႆႉႁိုဝ် ၸွင်ႇဝႃႈ လၢႆးဢၼ်ႁဝ်းၼင်ႈႁႂ်ႈတီႈၵေႇသုတ်းမၼ်း 2 ၸူဝ်ႈမူင်းၼႆႉ 2 ၼႃးထီးၼႆႉ တီႈၵေႇသုတ်းမၼ်းၼႆႉ ၵေႃႈတေလႆႈတၢင်ႇႁႂ်ႈမၼ်းသုင်ဢိတ်းၼိုင်ႈ မၼ်းတေလႆႈၸဵဝ်းမႃးဝႆးဢိတ်းၼိုင်ႈၼႃႇ။ ပေႃးမၼ်းတၢင်ႇတႅမ်ႇ မၼ်းၽိုၼ်ႉၵႂႃႇၽိုၼ်ႉမႃးၼႆႉ မၼ်းၵႂႃႇတိၵ်းတိၵ်းဢႃႈ။ ၵႂႃႇႁွတ်ႈထိုင်မိူင်းထႆး မိူင်းၶႄႇ ႁွတ်ႈထိုင်မိူင်းသိင်ႇၵႃႇပူဝ်ႇ ႁွတ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ မၼ်းဢဝ်မႃးလႆႈငၢႆႈငၢႆႈ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင်တူင်ႉမႃးၼႆႉ မၼ်းၵႂႃႇယူႇမိူင်းၽီမိူင်းသၢင် မိူင်းလႂ်ၵေႃႈယဝ်ႉ မၼ်းမႃးၼႆႉလႆႈမူတ်းဢႃႈ။ မၼ်းတိုၼ်းဢမ်ႇၶၢမ်ႇလႆႈ။ ပေႃးႁဝ်းတိုတ်ႉၸိူၵ်ႈမၼ်းလႆႈၼၼ်ႉ မၼ်းၶႂ်ႈၵႂႃႇၸိူင်ႉႁိုဝ်ၵေႃႈ ၵႃႈလႆႈပွၵ်ႈမႃးၶိုၼ်းၸွမ်းၸိူၵ်ႈလႆႈၼၼ်ႉ မၼ်းၶၢတ်ႇလႆႈ။ ၵူၺ်းၵႃႈ ပေႃးႁဝ်းၵႆႉပိုၼ်ႉၵႆႉၼိုင် တီႈတႄႉၶၢတ်ႇတီႈတႄႉဢေႃႈ။ ႁဝ်းလဵင်ႉသင်ဝႆႉၵေႃႈ ၶၢတ်ႇၶဝ်ႈထိူၼ်ႇၶဝ်ႈပႃႇ တီႈတႄႉသုမ်းတီႈတႄႉၵၼ်ၼႃႇ။ မိူၼ်ႁဝ်းလဵင်ႉဝူဝ်းလဵင်ႉၵႂၢႆး လဵင်ႉပဵတ်းလဵင်ႉၵႆႇ ပေႃးႁဝ်းပွႆႇၵႂႃႇတီႈတႄႉၵေႃႈ ႁၢႆၶဝ်ႈထိူၼ်ႇတီႈတႄႉဢႃႈ။ မၼ်းပွၵ်ႈမႃးၶိုၼ်းဢႃႈ။ ႁဝ်းတေလႆႈဢဝ်ၸိူၵ်ႈမတ်ႉဝႆႉဢႃႈ။ တၢၼ်ႇတေဢဝ်ၸိူၵ်ႈမတ်ႉဝႆႉၼၼ်ႉ ယႃႇပေၵႆႉၼိုင်ၵႆႉၽိုၼ်ႉ ယႃႇပေၵႆႉတူင်ႉၵႆႉၶၢႆႉ။ ၼင်ႈၵေႃႈၼင်ႈ ႁၼ်ၸဵပ်း ႁၼ်တုၵ်ႉၶဝႆးဝႆးၼၼ်ႉၼႃႇ မၼ်းၵေႃႈမီးလၢႆးၽႂ်လၢႆးမၼ်းၼႃႇ ပေႃးၶႂ်ႈႁၼ်ၸဵပ်း။ ၵူၼ်းဢၼ်မီးၸဵပ်းၼႆႉၵေႃႈ ႁဵတ်းႁိုဝ်လႄႈ မၼ်းတေၸဵပ်းၼႆႉၵေႃႈ သွၼ်ပၼ်ဢဝ်လူး တၢင်ႇႁႂ်ႈမၼ်းသုင်သုင်ဢိတ်းၼိုင်ႈဢႃႈ။ ပေႃးၸိူင်ႉၼၼ်ၼႆ မၼ်းၶႂ်ႈႁွတ်ႈၸွတ်ႇထိုင်မိူင်းလႂ်ၵေႃႈ မႃးတီႈၼႆႈမူတ်းမူတ်းဢႃႈ မၼ်းၵႂႃႇလႆႈ။ ဢၼ်ၼႆႉ လၢႆးတႃႇတေႁဵတ်းႁႂ်ႈၸႂ်ၼိမ်လႆႈၼႆႉ ၵူၺ်းၵႃႈ မၼ်းၶႂ်ႈၼိမ်တၢၼ်ႇႁိုဝ်ၵေႃႈယဝ်ႉ မၼ်းၽူင်ႉပိဝ်ၵိုၵ်းတၢၼ်ႇႁိုဝ်ၼႆၵေႃႈယဝ်ႉ မၢင်ပွၵ်ႈၵေႃႈ တိုၼ်းၸဵပ်းၵေႃႈ ယင်းတိုၵ်ႉပိဝ် ၸႂ်ၼႆႉ။ ပေႃးမိူဝ်ႈလႂ် ႁဝ်းဢမ်ႇပႆႇတႅပ်းတတ်းၸႂ်ၼႆ မၼ်းၵေႃႈႁဵတ်းၵၢၼ်ယူႇတိၵ်းတိၵ်းဢႃႈ မၼ်းယွၵ်ႇမၼ်းယႅၼ်ႁဝ်းတိၵ်းတိၵ်းဢႃႈ ႁဝ်းဢမ်ႇဝႆႉဝၢင်းၸႂ်လႆႈ။ ပေႃးမိူဝ်ႈလႂ် မၼ်းယင်းတိုၵ်ႉမီးၸႂ်ႁဝ်းယူႇၼႆ မၼ်းတိုၼ်းတေ လဵၼ်ႈလႄႇတိၵ်းတိၵ်းဢႃႈ မၼ်းတိုၼ်းဢွၼ်ႁဝ်းၽိတ်းတိၵ်းတိၵ်းဢႃႈ။ ထိုင်တီႈမိူဝ်ႈႁဝ်းဢမ်ႇပႆႇတႅပ်းတတ်းၼၼ်ႉ တေလႆႈတႅပ်းတတ်းၸိူင်ႉႁိုဝ်လႃႇ ၸႂ်ၼႆႉ ၵွပ်ႈပိူဝ်ႈသင်ၼႆ ပဵၼ်တၢၼ်ႇၼႆႉတၢၼ်ႇၼႆႉ ပေႉၽူင်ႉပေႉပိဝ်ၵႂႃႇတၢၼ်ႇၼႆႉတၢၼ်ႇၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉလႃႇ ၸႂ်ၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇလႆႈလူး ၵိုတ်းၵမ်းလဵဝ် ယႃႇပေဝူၼ်ႉ ၸႂ်ၼႆႉ လွင်ႈတၢင်းၶၢၼ်ၸႂ် လွင်ႈတၢင်းဢမ်ႇသိူဝ်းၸႂ်ၼႆႉ ယႃႇပေမၼ်းမီး လွင်ႈတၢင်းငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆႉ ၵိုတ်းပႅတ်ႈၵမ်းလဵဝ် ၵိုတ်းလႆႈၼႃႇ။ ၵွပ်ႈသင်လႄႈ ဢမ်ႇသင်ႇလႆႈ၊ ၵွပ်ႈသင်လႄႈ ဢမ်ႇၵိုတ်းလႆႈ၊ ၵွပ်ႈသင်လႄႈ ဢမ်ႇဢုပ်ႉပိူင်ႇလႆႈ။ ၵွပ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၸင်ႇဢမ်ႇဢုပ်ႉပိူင်ႇလႆႈ။ မၼ်းပဵၼ်ဢၼတ်ႉတၼၼ်ႉ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈ ဢၢပ်ႈတေယွမ်းႁပ်ႉလႆႈယူႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း။ ၵူၺ်းၵႃႈ ပေႃးဢဝ်ၸႂ်ၼႆႉ လိုၵ်ႉလိုၵ်ႉဝႃႈၼႆႉ ၸႂ်ၼႆႉပဵၼ်ၶွင်ၵဝ်ယူႇဝႃႈၼႆ။ ၵမ်ႈၼမ်ၼႆႉ ၵူၼ်းၼႆႉ ထၢင်ႇၸိူင်ႉၼၼ်ၼႃႇ၊ ထၢင်ႇဝႃႈ ၸႂ်ၼႆႉပဵၼ်ၸႂ်မၼ်းၼႃႇ။ ထိုင်တီႈမၼ်းတၢႆၵေႃႈ ၸႂ်ၼႆႉမၼ်းတၢႆလူးၼႆ သမ်ႉဝႃႈၸိူင်ႉၼႆ။ တီႈတႄႉမၼ်းဢမ်ႇၸႂ်ႈ။ တူဝ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ် သမ်ႉၸိူၵ်ႈဢႃႈ ၶႂ်ႈလႆႈၼႃႇ ၶႂ်ႈထူပ်းၼႃႇ ၶႂ်ႈႁႃၼႃႇ ယူႇထိုင်ဝၢၼ်ႈလႂ်မိူင်းလႂ်ၵေႃႈ ၵေႃႈႁႂ်ႈတူဝ်ၸဝ်ႈၵဝ်ႇ သၵ်ႉသႃႇၼိုင်ႈဢိတ်းၼိုင်ႈဢေႇဝႆႉၵေႃႈ ဢဝ်ထတ်းတူၺ်းၵေႃႈ ႁူႉၼႃႇ။ ဢလူဝ်း တွင်ႉၸဵပ်းမေႃႁၢႆပွၵ်ႈ ၼႂ်းမိူင်းႁဝ်းၼႆႉ ယႃပေႃးၸွတ်ႇဢႃႈ ဢမ်ႇသၵ်ႉသႃႇ။ ၵေႃႈလႆႈႁၢမ်ႈယိၼ်းၶၢဝ်ႇဝႃႈ မိူင်းၼႆႉ ပိူၼ်ႈမီးယႃၶႅမ်ႉ မိူင်းထႆးၼႆႉ ၸဵင်းႁၢႆး ၸဵင်းမႆႇ ၵုင်းထဵပ်ႈ ၸိူဝ်းၼႆႉ ယႃမၼ်းၶႅမ်ႉၼႃႇဝႃႈ ပေႃးလႆႈၵိၼ်ၼႆႉ ႁၢႆၵမ်းလဵဝ်ဝႃႈၼႆ။ ႁဝ်းၵေႃႈယင်းမဝ်းမႃးယႃယူႇၼႃႇ ၸႂ်လီဝႃႈမၼ်းၵႃႈ။ ပေႃးမၼ်းမီးဢၼ်တႅၵ်ႈၼိူင်းၼႆၵေႃႈ ႁဝ်းၵေႃႈတေဢမ်ႇႁူႉလူး။ လွင်ႈတၢင်းပျေႃႇ တီႈတႄႉမၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ။ ပေႃးမႃးယႃ ထၢင်ႇဝႃႈမၼ်းတေႁၢႆ မၼ်းဢမ်ႇႁၢႆ။ မၼ်းၵေႃႈၸင်ႇပဵၼ်တီႈတႄႉ ၶွင်ဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼႃႇ။ ပေႃးမၼ်းယူႇႁိုင်ပဵၼ်ႁိုင်မႃးၼႆၵေႃႈ မိူၼ်ႁိူၼ်းႁဝ်းယူႇၼၼ်ႉၼႃႇ။ ႁိုင်ပဵၼ်ႁိုင်မႃးၼႆၵေႃႈ မူတ်ႉပူၵ်းမူင်ႈမႅင်း သႆႉသႆႉ တီႈတီႈၵေႃႈ ၵမ်းလိုၼ်းမႃးၵေႃႈ ၵူၼ်ႇၼင်ႇၵဝ်ႇ။ ႁိူၼ်းၼၼ်ႉ မႆႉမၼ်းၶႂ်ႈယႂ်ႇၵေႃႈယႂ်ႇဢႃႈ၊ ပေႃးထိုင်ဢႃႇယုဢသၢၵ်ႈမၼ်းသုတ်းမႃးၼႆၵေႃႈ ၵူၼ်ႇၼင်ႇၵဝ်ႇ။ ၵဝ်ၼင်ႇၼႂ်းလူၵ်ႈၵမ်ႇၽႃႇၼႆႉ မၼ်းယင်းလီလူႉလီလႅဝ်ၼႃႇ။ ဢၼ်ၵူၼ်းႁဝ်းၼႆႉ ႁဵတ်းသင်လႄႈ မၼ်းလူႉလႅဝ်လႆႈ။ ဢၼ်ၼႆႉ ဢၼ်ပျေႃႇဢၼ်မူၼ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၵေႃႈ ႁဝ်းယင်းသေၵိင်ႇသေၶၢဝ်းမၼ်းၼႃႇ။ ပိူၼ်ႈမႃးတီႈၼႆႈ ၵႂႃႇ ႁဝ်းမိူဝ်းလႄႇတီႈၼႆႈ ႁဝ်းမိူဝ်းဝႆႈသႃတီႈၼႆႈ ႁဝ်းမိူဝ်းယွၼ်းၸူၵ်ႈယွၼ်းလၢပ်ႈတီႈၼႆႈၼႆႉ ၵွပ်ႈပိူဝ်ႈၶႂ်ႈပျေႃႇၶႂ်ႈမူၼ်ႈၼႃႇ ၶႂ်ႈမီးငိုၼ်းမီးၶမ်းၼႆႉၵေႃႈ ပိူၼ်ႈဝႃႈတီႈလႂ်လီဢဝ် ၵႂႃႇပေႃးၸွတ်ႇလူး။ ဢၼ်ၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းတိတ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်း တိတ်းဢၼ်သုၶ ဢမ်ႇၶႂ်ႈထူပ်း လွင်ႈတၢင်းတုၵ်ႉၶၼႆႉ ဢိတ်းဢွၼ်ႇၼိုင်ႈၵေႃႈ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈထူပ်းမၼ်း။ ၵူၼ်းႁဝ်းၼႆႉ သမ်ႉၸိူၵ်ႈၼႃႇလူး ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉ။ ၵွပ်ႈၼႆ ဢၼ်တုၵ်ႉၶယၢပ်ႇၽိုတ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ သမ်ႉၵူဝ်။ ၵွပ်ႈပိူဝ်ႈၵူဝ်တုၵ်ႉၶၼၼ်ႉၼႃႇ မၼ်းၸင်ႇတေႁႃသုၶ။ ၵွပ်ႈပိူဝ်ႈၵူဝ်တုၵ်ႉၶ မၼ်းၸဵပ်း မၼ်းသင်ၸိူဝ်ႉ လူဝ်ႇလႆႈယႃ ၸိူဝ်ႉၼႆ ပွႆႇႁႂ်ႈၸိူဝ်ႉၼႆ မၼ်းလီသင်ၼႆၼႃႇ။ တီႈတႄႉတႄႉ ပေႃးႁဝ်းမႃးဝူၼ်ႉတူၺ်းလီလီ မၢင်မဵဝ်း ယေႃးၵႃႇမၢင်မဵဝ်းၼႆႉ ယႃၵေႃႈႁၢႆ ယႃၵေႃႈႁၢႆ။ ၵူၺ်းၵႃႈ ယေႃးၵႃႇမၢင်မဵဝ်းၼႆႉ ပေႃးဢမ်ႇယႃဢမ်ႇႁၢႆ၊ ယေႃးၵႃႇမၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ မၼ်းပဵၼ်ၸိူင်ႉၼၼ်ၵႃႈ၊ မၼ်းၵေႃႈမီးယူႇ ယေႃးၵႃႇၽေး ယေႃးၵႃႇမၼ်း။ ဢမ်ႇၸႂ်ႈဝႃႈ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈမီးၼင်ႇၵဝ်ႇ၊ မိူၼ်ၼင်ႇၸဝ်ႈ မိူၼ်ၼင်ႇ သီႇဝၵၼၼ်ႉ မၼ်းၵေႃႈယင်းယႃထိုင်ၽြႃးပဵၼ်ၸဝ်ႈၵွၼ်ႇၼႃႇ။ မဵဝ်းဢၼ်ယႃလႆႈၵေႃႈ မၼ်းၵေႃႈယႃ မၼ်းၵေႃႈႁၢႆယူႇၼင်ႇၵဝ်ႇ ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ယေႃးၵႃႇတၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ် ယေႃးၵႃႇလွင်ႈတၢင်းတၢႆၼႆႉ မၼ်းယႃလႆႈၼႃႇ။ ၵူၺ်းဝႃႈ ၵူၼ်းႁဝ်းၵိူတ်ႇမႃး တိုၼ်းတေတၢႆဢႃႈ၊ ဢမ်ႇမီးၽႂ်ပူၼ်ႉလႆႈတၢင်းတၢႆၼႆႉ။ ၽြႃးပဵၼ်ၸဝ်ႈၵေႃႈ ဢမ်ႇလွတ်ႈလႆႈလူး၊ ၸဝ်ႈရႁၼ်းတႃႇပိူၼ်ႈၵေႃႈ ဢမ်ႇလွတ်ႈလႆႈ။ ၵူၺ်းၵႃႈ ပိူၼ်ႈတၢႆယဝ်ႉ ပိူၼ်ႈၵိူတ်ႇယဝ်ႉၼႃႇ။ ပေႃးဝႃႈ ပုထုၸၼႃႇဝႃႈၼႆႉ မၼ်းတိုၼ်းတၢႆၵိူတ်ႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းထမ်ႇမတႃႇ ၶွင်လူၵ်ႈလေႃးၵၼၼ်ႉ ၵူဝ်တုၵ်ႉၶ သမ်ႉၸိူၵ်ႈဢၼ်သုၶ။ မၼ်းပဵၼ်ၸိူင်ႉၼႆမႃး ပီယၢဝ်းၶၢဝ်းႁိုင်ဢႃႈ။ လွင်ႈသင်သေၵေႃႈယဝ်ႉ ယႃႇတွင်ႈဢႃႈ၊ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ လႄႈၵေႃႈ ပိူဝ်ႈသင်လႃႇ ပေႃးပိူၼ်ႈမႃးႁဵတ်းၵၢၼ်ၼတ်ႉတ ဝိပသ်သၼႃႇ ၵမ်ႇမထၢၼ်းၼၼ်ႉဝႃႈၼၼ်ႉ တီႈၵေႇသုတ်းမၼ်းၼႆႉ သမ်ႉတေလႆႈၼင်ႈ 2 ၸူဝ်ႈမူင်း ဝၼ်းလႂ်သမ်ႉ 4 ၶိင်ႇ ပိူၼ်ႈၵူဝ် ၵွပ်ႈပိူဝ်ႈမၼ်းၸဵပ်း မၼ်းၶၢၼ်ၸႂ်ၼၼ်ႉၼႃႇ။ ပိူၼ်ႈသမ်ႉ ၵမ်ႈၼမ် ပိူၼ်ႈသမ်ႉၼင်ႈ 1 ၸူဝ်ႈမူင်းၵူၺ်းလူး။ မၢင်ပွၵ်ႈ ပေႃးႁဝ်းၵႆႉၵႂႃႇယၢမ်ႈၶဝ်ႈတြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ႁဝ်းၵေႃႈၽိုၼ်ႉၼႃႇ၊ ၽႂ်ဢမ်ႇႁၼ်ႁဝ်းလူး၊ ႁဝ်းယူႇႁင်းၵူၺ်းၵူၺ်းၼႃႇ။ ဢဝ်ၸႂ်ႁဝ်းဝႃႈၵူၺ်းၼႃႇ၊ ပိူၼ်ႈၵေႃႈဢမ်ႇမႃးႁၢမ်ႈႁဝ်းလူး။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး တေလႆႈႁဵတ်းႁိုဝ်။ ပေႃးမၼ်းယဵၼ်လႆႈၵေႃႈၽိုၼ်ႉ ၸင်ႇၵွႆႈပႆႁၢင်ႈ။ သမ်ႉသွၼ်တီႈၼၼ်ႈထႅင်ႈလူး။ တီႈတီႈမၼ်းပေႃးထုၵ်ႇဢူၵ်းထုၵ်ႇၸႂ်ႁဝ်းယဝ်ႉၼႃႇ၊ ၶွင်ဝႃႈႁဝ်းတိုၼ်းယၢမ်ႈဝႆႉသေႇသေႇလူး၊ မၼ်းၶႅၼ်းမႅၼ်ႈၸႂ်ႁဝ်းၼႃႇ။ ပေႃးၸိူင်ႉၼၼ်တႄႉ ႁႂ်ႈယူႇပဵၼ်လိူၼ်ပဵၼ်ပီၵေႃႈ ယူႇလႆႈၼင်ႇၵဝ်ႇ။ ပေႃးဢဝ်ၸႂ်ႁဝ်းဝႃႈတႄႉ မၢင်ၸိူဝ်ႉမၢင်လွင်ႈမၢင်မဵဝ်းၼႆႉ ပေႃးႁဝ်းဢမ်ႇမႃးၽိုၵ်းမၼ်းတႄႉတႄႉ မၼ်းဢမ်ႇလႆႈ။ မၼ်းတိတ်းၸပ်းၵပ်းမႃး ၵိလေႇသႃႇဝႃႈၼၼ်ႉ မၼ်းတိတ်းၸပ်းၵပ်းမႃးႁိုင်ယဝ်ႉၼႃႇ။ လွႆးလွႆးလႄႈ မၼ်းဢမ်ႇလႆႈ၊ ၵွႆႈႁဵတ်းလႄႈ မၼ်းဢမ်ႇလႆႈ၊ ပေႃးဢမ်ႇဝႆးၼႆ ဢမ်ႇလႆႈ။ ၵိလေႇသႃႇၼႆႉ မၼ်းမူၵ်းႁဝ်းမႃးႁိုင်ယဝ်ႉဝႃႈ။ ပေႃးႁဝ်းဢမ်ႇႁဵတ်းဝႆးဝႆး ဢမ်ႇၶတ်းၸႂ်တႄႉတႄႉၼၼ်ႉၼႃႇၼႆႉ မၼ်းဢမ်ႇငၢႆႈငၢႆႈ။ တေလႆႈၶတ်းၸႂ်တႄႉတႄႉၼၼ်ႉၼႃႇ။ ပေႃးႁဝ်းပဵၼ်ၵူၼ်း တႃႇတေၶႂ်ႈဢွၵ်ႇပူၼ်ႉလွင်ႈတၢင်းတုၵ်ႉၶတႄႉ ၶႂ်ႈထိုင်တီႈၼိၸ်ႉၸ သၼ်ႇတိ သုၶ ဢမတထၢတ်ႈတႄႉၼႆႉ တေလႆႈလႄႈ ပေႃးတေဢဝ်ၸႂ်ႁဝ်းဝႃႈၼႆၼႆႉ မၼ်းၵေႃႈမီးၵူႈတီႈၵူႈတၢင်း မီးၸွတ်ႇဝၢၼ်ႈၸွတ်ႇမိူင်းၼင်ႇၵဝ်ႇၼႃႇ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ ႁဝ်းယၢမ်ႈႁဵတ်းၸိူင်ႉၼၼ်လူး။ ဢဝ်ၸႂ်ႁဝ်းဝႃႈၼႃႇ ႁဝ်းၶႂ်ႈၼင်ႈၶိင်ႇလႂ်ၼင်ႈ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ႁဝ်းၶႂ်ႈပႆၶိင်ႇလႂ်ပႆ။ တီႈၵေႇသုတ်းမၼ်းၵေႃႈ တီႈၼမ်သုတ်းသုတ်းၵေႃႈ ႁဝ်းယၢမ်ႈၼင်ႈဝႃႈ 1 ၸူဝ်ႈမူင်းၼႆႉ ပေႃးႁဝ်းၼင်ႈၼႂ်းၸုမ်းၼႂ်းၵႄႈပိူၼ်ႈ 1 ၸူဝ်ႈမူင်းၼႆႉၵေႃႈယဝ်ႉၼႃႇ။ မၢင်ပွၵ်ႈ 1 ၸူဝ်ႈမူင်းၵိုတ်း 1 ၸူဝ်ႈမူင်းၼင်ႈ 1 ၸူဝ်ႈမူင်းပႆ 1 ၸူဝ်ႈမူင်းၼင်ႈၼႃႇ။ ၼႆႉ မၼ်းလႆႈႁဵတ်းတႄႉတႄႉၵေႃႈ 1 ၼႃႇတီႇ ၸိူင်ႉၼႆၵူၺ်းၼႃႇ။ ယူႇလၢႆၵေႃႉ ၵူၼ်းၵေႃႈၼမ်မူတ်း။ ၵွပ်ႈပိူဝ်ႈဝႃႈ ၼႆႉ ၵွပ်ႈပိူဝ်ႈၼၼ် ပေႃးမႃးႁဵတ်းတႄႉတႄႉၼႆႉ ပေႃးမႃးႁဵတ်းၵၢၼ်ဢၼတ်ႉတတြႃးတႄႉတႄႉၼႆႉ ၵူၼ်းၼႆႉ မၼ်းၵေႃႈၼမ်ၼႃႇ။ ၵူၺ်းၵႃႈ ဢီႈလမ်ႇလွင်ႈမၼ်းတႄႉ ၵူၼ်းၼမ် ၵူၺ်းၵႃႈ ပေႃးမၼ်းမီးၵႃႈမီးၶၼ်ၵေႃႈ မၼ်းထုရႃႇဢႃႈ။ ၵူၼ်းမၼ်းၵေႇၵေႃႈ ပေႃးမၼ်းမီးၵႃႈမီးၶၼ်လႄႈ မီးလွင်ႈတၢင်းႁတ်းႁၢၼ်ၼႆၵေႃႈ ၵေႃႉၼိုင်ႈၵေႃႈ မၼ်းတေပေႉတူဝ်လႆႈ မၼ်းၶိုၼ်ႈတၢၼ်ႇလိူဝ်ဢၼ် ၵူၼ်းမီးယူႇ 100 ၵေႃႉ 1000 ၵေႃႉ သမ်ႉဢမ်ႇႁူႉဢၼ်တေပေႉယင်ဢႃႈ။ မၼ်းႁဵတ်းပူၼ်ႉမိုဝ်ႉပူၼ်ႉလိူၼ် ပူၼ်ႉပီပူၼ်ႉဝၼ်းၵႂႃႇၼႆၼႃႇ။ ပေႃးပိူဝ်ႈၼၼ်လႄႈ မၼ်းပဵၼ်ၽွၼ်းလီတႃႇႁဝ်းတႄႉတႄႉ။ ပေႃးႁႂ်ႈပဵၼ်ၽွၼ်းလီတႃႇႁဝ်းတႄႉတႄႉၼႆ ႁဝ်းၶိုၼ်းသိုပ်ႇပိုၼ်းတူၺ်း လွင်ႈၽြႃးပဵၼ်ၸဝ်ႈၶဝ် ၸဝ်ႈရႁၼ်းတႃႇၶဝ် ၸဝ်ႈဢရိယႃႇၶဝ်ၼႆႉ ပိူၼ်ႈႁဵတ်းတႄႉႁဵတ်းၼႃႇ ပိူၼ်ႈၸႂ်ႈဝႃႈ ႁဵတ်းတႄႉတႄႉလီၼႆႉ လႆႈတြႃးႁင်းၽႂ်ႁင်းမၼ်းၼၼ်ႉၸႂ်ႈ။ ဢၼ်ပိူၼ်ႈလႆႈတြႃးလူမ်လူမ်ငၢႆႈငၢႆႈၼႆႉ လႆႈထွမ်ႇတြႃးလႄႈ ဢၼ်ၼၼ်ႉပိူၼ်ႈသၢင်ႈမႃးႁိုင်ယဝ်ႉ ၵႂႃႇလမ်ၼီႈပိူၼ်ႈ။ ပိူၼ်ႈၵေႃႈ ပေႃးပဵၼ်ပၵတိသႃႇဝၵၼႆႉ တေလႆႈႁဵတ်းမိူၼ်ႁဝ်းၼႆ ႁဵတ်းတီႈၵႃႈ ပေႃးပဵၼ် မႁႃႇသႃႇဝၵ ဢၵ်ႉၵရသႃႇဝၵၼႆႉၵေႃႈ ဢၼ်ၼၼ်ႉပိူၼ်ႈမီးပႃႇရမီႇႁင်းပိူၼ်ႈၼႃႇ။ မိူၼ်ၼင်ႇႁဝ်းႁႃးၼႆႉ ပဵၼ်ပၵတိသႃႇဝၵၼႆႉ ဢမ်ႇလူဝ်ႇပႃႇရမီႇ ပေႃးႁတ်းဝၼ်းလႂ်ၵေႃႈ ပဵၼ်ဝၼ်းၼၼ်ႉၼႃႇ၊ ႁတ်းပၢတ်ႈလႂ်ၵေႃႈ ပဵၼ်ပၢတ်ႈၼၼ်ႉၼႃႇ၊ ႁတ်းလိူၼ်လႂ်ပီလႂ်ၵေႃႈ မၼ်းတိုၼ်းထူပ်းတီႈၼၼ်ႈလိူၼ်ၼၼ်ႉၵမ်းလဵဝ်ဢႃႈ။ ဢမ်ႇလူဝ်ႇမႃးၶၢၼ်း ၶိင်ႇၶႃႈၶၢဝ်းယၢမ်းမၼ်းၵႃႈႁိုဝ် တေလႆႈထူပ်း တေလႆႈပႃႇရမီႇတဵမ်ၼႆႉ မၼ်းမီး။ ပေႃးဢမ်ႇၸႂ်ႈၼႆ ႁဝ်းတေလဵၼ်ႈလႄႇဝႃႈ မၼ်းငၢႆႈငၢႆႈၵေႃႈ ဢမ်ႇၸႂ်ႈ။ ၵၢၼ်တေလႆႈမၵ်ႉလႆႈၽူဝ်ႇၼႆႉ တေလႆႈမီးပႃႇရမီႇၵွၼ်ႇဢေႃႈၼႆ။ ၵႂႃႇႁဵတ်းဢမ်ႇလႆႈၼႃႇ လႃႈလီႈႁဵတ်းဢမ်ႇလႆႈၼႃႇၼႆ။ ဢၼ်ၼႆႉမၼ်းတေၶိုၼ်း ၵႂၢမ်းႁဝ်းၼႆႉ မၼ်းသမ်ႉၶိုၼ်းတေႁႄႉတၢင်းႁဝ်းၶိုၼ်းၼၼ်ႉၼႃႇ။ ၵွပ်ႈၶွင်ဝႃႈ ၵိလေႇသႃႇၼႆႉ မၼ်းပဵၼ်ၶိူင်ႈဢၼ်ႁၢမ်ႈႁႄႉၵမ်းလဵဝ်ၼႃႇ။ မၼ်းတိုၼ်းသေႃႇသူၼ်းႁဝ်း ၵူႈၸိူဝ်ႉၵူႈလွင်ႈၼေႃႈ။ ၼၼ်ႉၵေႃႈလႄႈ ႁဝ်းပေႃးတေဢမ်ႇမီးလွင်ႈတၢင်းၶတ်းၸႂ်ၼႆ။ ၼႆၵေႃႈ ပိူဝ်ႈၼၼ် ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းလူဝ်ႇသၢင်ႈၵူၼ်းၼၼ်ႉၼႃႇ။ ၵူၼ်းၼမ်ၵူၼ်းၵႄႇၼႆႉ ဢယေးဢမ်ႇယႂ်ႇ မၼ်းလမ်ႇလွင်ႈ။ ၵူၼ်းၼမ်ၵေႃႈ မၼ်းမီးၽွၼ်းလီသင် မၼ်းႁဵတ်းတႄႉတႄႉၵေႃႈ မၼ်းၵေႃႈသေၶိင်ႇသေၶၢဝ်းသေယၢမ်းၼႆၼႃႇ။ ၵူၼ်းၵႄႇၵေႃႈ ပေႃးႁဵတ်းတႄႉၼႆၵေႃႈ မၼ်းပဵၼ်ပုၼ်ႈၽွၼ်းတႃႇ ပိူၼ်ႈႁွင်ႉဝႃႈ သၢင်ႈၵူၼ်းၼႆႉလီ သၢင်ႈတၢင်ႇၸိူဝ်ႉတၢင်ႇလွင်ႈၼၼ်ႉၼႃႇ။ ၵူၼ်းၼႆႉ ပေႃးမၼ်းၵတ်ႉၶႅင်ႇၵႂႃႇၼိုင်ႈၵေႃႉၼႆ မၼ်းသမ်ႉတေၽႄႈတိုၼ်းၵႂႃႇလႆႈၼမ်ၼမ်ၼေႃႈ။ ၵွပ်ႈပိူဝ်ႈၼၼ် ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းၶႂ်ႈပုတ်းပွၵ်ႈၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်။ သုၶမၼ်းၶႂ်ႈမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈသင်လႄႈ ယႃႇပေၵူဝ်လႃႇ။ ႁဝ်းၶႂ်ႈပၢႆႈၸိူင်ႉႁိုဝ်ပၢႆႈဢႃႈ မၼ်းဢမ်ႇပူၼ်ႉလႆႈ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ တုၵ်ႉၶၼၼ်ႉ တေပၢႆႈၸိူင်ႉႁိုဝ်ပူၼ်ႉလႆႈ။ ႁဝ်းတေႃႇတေပၢႆႈၼိုင်ႈၵႅပ်ႉၼိုင်ႈၵမ်းၼႆႉ သၵ်းသႃႇ မိူဝ်ႈႁဝ်းယင်းတိုၵ်ႉမီးမၢၵ်ႇၶႃမီးမိုဝ်းယူႇ ယင်းတိုၵ်ႉၵႂႃႇလႆႈပႆလႆႈယူႇ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ တေႁဵတ်းႁိုဝ် တေၸၢင်ႈၼိုင်ၸၢင်ႈတူင်ႉယူႇႁႃႉ ၵမ်းၼၼ်ႉ တေၸၢင်ႈလၢတ်ႈၼႄၽႂ် ပဵၼ်ၸႂ်တေႃးသ ပဵၼ်ၸႂ်မေႃးႁ ပဵၼ်ၸႂ်လမ်ၸႂ်ၵမ်ႇ ၵွႆၼမ်ႉမၼ်းၼႃႇ။ ပေႃးပဵၼ်ၼၼ် ပေႃးဢမ်ႇၽိုၵ်းဝႆႉ ႁဵတ်းသင်လႄႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶၼႃႇၼႆ။ ၵွပ်ႈပိူဝ်ႈတုၵ်ႉၶၼႆႉၵေႃႈ မၼ်းဢမ်ႇမၼ်ႈၵိုမ်းၼႃႇ။ မၼ်းဢမ်ႇမၼ်ႈၵိုမ်း မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းသုတ်းၵေႃႈ လူင်းၼင်ႇၵဝ်ႇ။ မိူၼ်ၼင်ႇတႃဝၼ်းၼၼ်ႉ ၵၢင်ဝၼ်းၼႆႉ မႆႈဝႃႈမႆႈဢႃႈ မိူၼ်ၼင်ႇတေဢမ်ႇတူၵ်းႁေပွၵ်ႈဢႃႈ။ မိူဝ်ႈလဵဝ်မႃး သမ်ႉမႆႈယဝ်ႉလူး ၵတ်းယဵၼ်ယဝ်ႉၼႃႇ။ တုၵ်ႉၶၵေႃႈ ႁဝ်းတႅၵ်ႈၼိူင်းၼႄၵႃႈႁဝ်းဝႃႈ မႆႈပူၼ်ႉၼႃႇ ၵတ်းပူၼ်ႉၼႃႇ မၼ်းတေၵတ်းလႆႈတင်းဝၼ်းယူႇႁႃႉ မၼ်းတေမႆႈလႆႈတင်းဝၼ်းယူႇႁႃႉ ဢမ်ႇမႆႈလူး။ ဝၼ်းၼိုင်ႈ ၼိုင်ႈဝၼ်းၼၼ်ႉ ပေႃးၵၢင်ၼႂ်ၸဝ်ႉမႃးၵေႃႈမႆႈ ၵၢင်ဝၼ်းမႃးၼႆႉ ဝၢႆးဝၼ်းမႃးၵေႃႈ သမ်ႉယဵၼ်ယဝ်ႉလူး။ ထိုင်ၶမ်ႈမႃးၵေႃႈ ဢမ်ႇပေႃးမႆႈယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ် တၢင်းတုၵ်ႉၶၼၼ်ႉၵေႃႈ မၼ်းမီးသုတ်းယူႇၼင်ႇၵဝ်ႇ။ ပေႃးယၢမ်းမၼ်းသဵင်ႈၵေႃႈ လူင်းၼင်ႇၵဝ်ႇ။ တုၵ်ႉၶၼၼ်ႉ မိူၼ်တႃဝၼ်းၼၼ်ႉၼႃႇ ၽုတ်းဢွၵ်ႇမႃးတီႈလိၼ်ယဝ်ႉၼႆႉ ၶိုၼ်ႈယူႇတဵင်ႈယူႇ ထိုင်ဝၢႆးဝၼ်းၵေႃႈ တူၵ်းၼင်ႇၵဝ်ႇ။ တုၵ်ႉၶၵေႃႈ ၼၼ်ႉၼႃႇ ၼင်ႇၵဝ်ႇ။ ယႃႇပေထၢင်ႇဝႃႈ မၼ်းမၼ်ႈၵိုမ်းတိၵ်းတိၵ်းဢႃႈ။ သုၶၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းဝႃႈ မၼ်းၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇဢႃႈ။ ၵူၼ်းႁဝ်းၼႆႉ သမ်ႉၶႂ်ႈမၼ်းမၼ်ႈၵိုမ်းၼေႃႈ၊ ပေႃးပဵၼ်ဢၼ်သုၶၼႆႉ ၶႂ်ႈမၼ်းယူႇပဵၼ်ပီပဵၼ်လိူၼ်ၼေႃႈ၊ မၼ်းသမ်ႉဢမ်ႇပဵၼ်လႆႈၼႃႇ။ မၼ်းၵႂႃႇၵေႃႈ မၼ်းမႃး မႃးၵႂႃႇ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇၵႃႈၼႃႇ။ ဢၼ်သုၶၼၼ်ႉၵေႃႈ ဢၼ်တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇၵႃႈၼႃႇ။ မၼ်းတေမီးလွၼ်ႉမီးၶႅၼ်သင်။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆ လေႃးၵုတ်ႉတရႃႇၼႆႉ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ ၵေႃႈၼႆ ထမ်းမီးႁၼ်ၼႆၼႃႇ ထမ်းၸႂ်ႁူႉၼႆၼႃႇ။ ၵေႃႈၼႆ ပေႃးမႃးၼႂ်းတူဝ်ပရမတ်ႉတႄႉတႄႉ တေႁၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ၼင်ႈၵမ်းလႂ်ၵေႃႈ ႁိုင်ပေႃးႁၼ်ၵမ်းၼၼ်ႉၼၼ်ႉ။ ၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ႁႂ်ႈႁၼ်သင် ႁႂ်ႈႁၼ်ၸဵပ်းဢႃႈ။ ဢမ်ႇလူဝ်ႇႁၼ်သင် ႁႂ်ႈႁၼ်ၸဵပ်း။ ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ႁႂ်ႈႁၼ်ဢၼ်ၼႆႉ သမ်ႇမႃႇတိတ်ႉထိၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႃႇ ထမ်းၸႂ်ႁူႉဝႃႈ ထမ်းမီးႁၼ် ႁၼ်တုၵ်ႉၶဝႃႈ။ ပေႃးႁၼ်တုၵ်ႉၶ ၸင်ႇတေႁၼ်ထမ်းဝႃႈ၊ ပေႃးႁၼ်ၸဵပ်း ၸင်ႇတေႁၼ်တြႃးဝႃႈ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ဢမ်ႇႁၼ်လႆႈဝႃႈတြႃး။ ပေႃးၵူဝ်ၸဵပ်း ၵူဝ်တြႃးၵေႃႈ ၵူဝ်ၸဵပ်း ၵူဝ်တုၵ်ႉၶၵေႃႈ ၵူဝ်တၢႆဝႃႈ။ ပေႃးၵူဝ်တၢႆၵေႃႈ တႃႇမၼ်းတေထူပ်းတြႃးၼႆႉ ဢမ်ႇမီးဢႃႈ။ ပေႃးႁဝ်းၶႂ်ႈထူပ်းတြႃး ၶႂ်ႈထူပ်းၽြႃးၵေႃႈ ႁဝ်းယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉၼၼ်ႉႁၼ်တြႃး။ ၵေႃႉလႂ်ႁူႉၸဵပ်း ၵေႃႉလႂ်ႁူႉတုၵ်ႉၶ ၵေႃႉၼၼ်ႉႁူႉၸၵ်းတြႃး။ ႁၼ်ယူႇ ႁူႉယူႇ ယွမ်းႁပ်ႉၼႃႇ။ ၵေႃႉလႂ်ႁပ်ႉၸဵပ်းလႆႈ ၵေႃႉလႂ်ႁပ်ႉတုၵ်ႉၶလႆႈ ပွင်ႇဝႃႈ ယွမ်းႁပ်ႉတြႃးၼႆႉ တြႃး။ ယဝ်ႉၵေႃႈ မၼ်းတေႁွတ်ႈထိုင်ၵႂႃႇတီႈ သၽႃႇဝတြႃး တီႈႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ပေႃးတုၵ်ႉၶသုတ်းၵႂႃႇ ၸဵပ်းသုတ်းၵႂႃႇ ဢတ်ႉတမူတ်းသုတ်းၵႂႃႇၼႆၵေႃႈ ႁွတ်ႈၵႂႃႇတီႈပဵၼ် ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်။ ပေႃးၶႂ်ႈပူၼ်ႉၼႆလႄႈ တေလႆႈတၢႆသီႇပွၵ်ႈၼၼ်ႉၼႃႇ။ ႁဝ်းတေလႆႈႁတ်းၸုၼ်ႉသီႇပွၵ်ႈဢႃႈ။ ၵူၺ်းၵႃႈ ဢၼ်တၢင်းၼိူဝ်ၼၼ်ႉတႄႉ ႁဝ်းဢမ်ႇလူဝ်ႇလၢတ်ႈယဝ်ႉဢႃႈ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇဢဝ်ဢတ်ႉတတိတ်ႉထိ ဢွၵ်ႇဢွၼ်တၢင်း။ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ႁဝ်းလူဝ်ႇၶၢမ်ႈမႄႈတႄႉ ၶၢမ်ႈမႄႈၼမ်ႉၼႆႉ မၼ်းတေလႆႈၶၢမ်ႈမူႇသီႇမႄႈ။ ၵူၺ်းၵႃႈ ႁဝ်းတေလႆႈၶၢမ်ႈၵႃႇမေႃးၶဢွၼ်တၢင်း။ ၼႂ်းဢတ်ႉတတိတ်ႉထိၼႆႉ ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်တူဝ်ႁဝ်းၼႆႉ ၸုၼ်ႉႁႂ်ႈလႆႈ။ တီႈႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်ၸႂ်ႁဝ်းၼႆႉ ၸုၼ်ႉႁႂ်ႈလႆႈ။ တီႈႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်ၶၼ်ႇထႃႇၶွင်ႁဝ်းၼႆႉ ၸုၼ်ႉႁႂ်ႈလႆႈ။ ထမ်းမီးႁၼ်ၼႆႉ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ထမ်းမီးႁၼ်။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ မၼ်းၵေႃႈမီးသွင်တူဝ်ၼႆႉၵၼ်ၼၼ်ႉၵေႃႈ ထမ်းမီးႁၼ် ထမ်းၸႂ်ႁူႉ ၼႆႉပဵၼ်ဢင်ႇၵႃႇလၵ်ႉၶၼႃႇ သွင်တူဝ်ၼႆႉပဵၼ်ပိင်ႇၺႃႇ။ ပေႃးႁဝ်းမႃးၼင်ႈၼႆႉ မၼ်းၽုတ်းၵႂႃႇမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ႁဵတ်းသင်သမ်ႉဢမ်ႇၸႂ်ႈတူဝ်ၵဝ်လႃႇ သမ်ႉပဵၼ်သင်လႃႇ။ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၼႆၸိုင် မၼ်းပဵၼ်ယုၵ်ႈဢႃႈ။ ယုၵ်ႈၼၼ်ႉ သၽႃႇဝမၼ်းပဵၼ်ႁိုဝ် မၼ်းသိုပ်ႇပဵၼ်သိုပ်ႇလူႉ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းသိုပ်ႇပဵၼ်သိုပ်ႇလူႉ၊ ၵမ်းမႆႈၵေႃႈမႆႈ ၵမ်းၵတ်းၵေႃႈၵတ်း ၵမ်းၵႅၼ်ႇၵေႃႈၵႅၼ်ႇ ၼႆႉႁွင်ႉဝႃႈသိုပ်ႇပဵၼ်သိုပ်ႇလူႉ၊ ႁွင်ႉဝႃႈသၼ်ႇတတိ မၼ်းယူႇၼိမ်သဝ်းလႆႈ ၼႆႉႁွင်ႉပဵၼ်သၽႃႇဝယူႇ။ ပေႃးမၼ်းဢမ်ႇၸႂ်ႈပဵၼ်ၸႂ်ႁဝ်းၼႆႉ သမ်ႉပဵၼ်သင်လႃႇ၊ ႁွင်ႉဝႃႈၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ ဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်သင်၊ ပဵၼ်ထၢတ်ႈၾႆး။ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဝဝ် ဢၼ်ဢူၼ်ႈယူႇၼၼ်ႉ ပဵၼ်သင်၊ ပဵၼ်ထၢတ်ႈလိၼ်။ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ပဵၼ်သင်၊ ပဵၼ်ထၢတ်ႈၼမ်ႉ။ ဢုပ်ႉပိူင်ႇလႆႈ ဢၼတ်ႉတ။ ၼႆႉပဵၼ်သၽႃႇဝၼၢမ်ႇထၢတ်ႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ဢမ်ႇမီး။ ပေႃးၵဝ်ဢမ်ႇမီး ပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈ။ ၵဝ်ဢၼ်ဝႃႈၼႆႉ ဢမ်ႇမီး၊ ပဵၼ်ဝေႇတၼႃႇထၢတ်ႈ။ ထမ်ႇမထၢတ်ႈၼႆႉ ပဵၼ်သင်လႃႇ၊ မၼ်းမႃးႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈလႄႈ ဢဝ်ထမ်ႇမထၢတ်ႈၼႆႉ ၵွၵ်းဢွၵ်ႇမႃး။ ႁွင်ႉဝႃႈ ထမ်ႇမတြႃး၊ ႁဝ်းဝႃႈ မႃးႁဵတ်းတြႃး ႁဵတ်းတြႃးၼႆႉ ထမ်ႇတြႃးၼႆႉ ပဵၼ်ဢၼ်လဵဝ်ၵၼ်ၼႃႇ။ ထၢတ်ႈတြႃးဢၼ်ဝႃႈၼၼ်ႉ သမ်ႉၵွၵ်းဢွၵ်ႇ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈဢႃႈ။ ၵွၵ်းဢွၵ်ႇၼႆႉ ၵွၵ်းဢွၵ်ႇ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း မၼ်းပဵၼ်ဢၼတ်ႉတ။ ပေႃးဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း သမ်ႉပဵၼ်သင်လႃႇ၊ ပဵၼ်ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ မၼ်းပဵၼ်ရုပ်ႈထၢတ်ႈၵူၺ်း။ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ မၼ်းပဵၼ်ၼၢမ်ႇထၢတ်ႈၵူၺ်း။ ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဝေႇတၼႃႇထၢတ်ႈၵူၺ်း၊ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ပဵၼ်ထမ်ႇမတြႃး ပဵၼ်ထမ်ႇမထၢတ်ႈ။ ဢႄႇ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ မၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆႉ။ ပုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ဢမ်ႇၸႂ်ႈမိုဝ်းၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆ ဝူၼ်ႉတေႃႇထိုင် ပေႃးသုတ်းပေႃးသဵင်ႈ ပေႃးၵဵင်ႈႁၢႆၵႂႃႇ ဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။ သႃႇထု သႃႇထု သႃႇထု။